မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ ဝၼ်းထီႉ 10 5 လိူၼ် 2019 မိူဝ်ႈၼႆႉ ဝၼ်းသုၵ်းၼေႃႈ။ ႁူပ်ႉထူပ်းၶႃႈႁဝ်း သႅၵ်ႇၶုမ်မိူင်းလီ ယူႇမိူင်းၵဵင်းမႆႇ။ မိူဝ်ႈလဵဝ်ၼႆႉ ၶၢဝ်းယၢမ်း 8 မူင်း 35 ၼေႃႈ။ ဢွၵ်ႇမႃးတူၺ်းပၼ် မၢႆၽူင်း မၢႆၸၢၵ်ႈလၢတ်ႈ ပိူဝ်းထူဝ်းရသပ်း ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်တူၺ်း ၸွင်ႇမၼ်းမီးငိုၼ်း ၸွင်ႇမၼ်းလွတ်ႈၽေး ၸွင်ႇမၼ်းမီးမဵတ်ႉတႃႇ ၸွင်ႇမၼ်းလီ ၸဵမ်ၸိူဝ်းၼၼ်ႉၵႂႃႇ ၶႂ်ႈထၢမ်တူၺ်းလွင်ႈ ပေႃးၸႂ်ႉၼႆႉပဵၼ်ႁိုဝ်ၼႆ ထၢမ်တူၺ်းလႆႈၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈ ႁဝ်းၸႂ်ႉ ပေႃးႁဝ်းဢမ်ႇႁူႉတီႈပွင်ႇမၼ်းၼႆၵေႃႈ ပေႃးႁဝ်းၸႂ်ႉယူႇ ႁဝ်းဢမ်ႇႁူႉတီႈပွင်ႇၼႆၵေႃႈ ပေႃးပိူၼ်ႈထၢမ်ဝႃႈ ၸွင်ႇလီႁႃႉ မၢႆၽူင်းသူၸႂ်ႉၼႆႉ ၸွင်ႇလီႁႃႉၼႆ သူၸဝ်ႈၵေႃႈ ဢမ်ႇၸၢင်ႈတွပ်ႇပိူၼ်ႈၼေႃႈ။ ပေႃးသူႁူႉတီႈပွင်ႇမၼ်း သူၵေႃႈတေတွပ်ႇပိူၼ်ႈလႆႈဢႃႈ တေလၢတ်ႈၼႄပိူၼ်ႈလႆႈ။ ႁဝ်းတေဢဝ်သင်မႃးယူႇၸွမ်းႁဝ်း ႁဝ်းၵေႃႈလူဝ်ႇႁူႉလွင်ႈမၼ်းၼႃႇ။ မိူၼ်ၼင်ႇၵူၼ်းတေဢဝ်လုၵ်ႈလဵင်ႉ တေဢဝ်မႃးပဵၼ်ၵူၼ်းယူႇၸွမ်း ၼႂ်းႁိူၼ်းႁဝ်းၼၼ်ႉ ႁဝ်းၵေႃႈလူဝ်ႇႁူႉဢၵျၢင်ႉမၼ်းၼေႃႈ လူဝ်ႇႁူႉတၢင်းယၢမ်ႈမၼ်းၼေႃႈ ဢၵျၢင်ႉတၢင်းယၢမ်ႈႁဵတ်းမၼ်းၼေႃႈ တၢင်းၸႂ်လီမၼ်းႁႃႉ တၢင်းယူႇတၢင်းသဝ်းမၼ်းႁႃႉ ၸိူဝ်းၼၼ်ႉ လွင်ႈယူႇလွင်ႈသဝ်းမၼ်းပဵၼ်ၸိူင်ႉႁိုဝ် တၢင်းယၢမ်ႈမၼ်းပဵၼ်ၸိူင်ႉႁိုဝ် ယဝ်ႉၵေႃႈ ဢၵျၢင်ႉပဵၼ်ၸိူင်ႉႁိုဝ်ၼေႃႈ ဢၵျၢင်ႉတၢင်းယၢမ်ႈပဵၼ်ၸိူင်ႉႁိုဝ်ၼႆ ႁဝ်းလူဝ်ႇႁူႉ။ ပေႃးႁဝ်းႁူႉၼႆ ႁဝ်းဢဝ်လုၵ်ႈလဵင်ႉမႃးၼႆ ပေႃးပဵၼ်ၵူၼ်းလီ ႁဝ်းၵေႃႈဝႆႉၸႂ်လႆႈ တမ်းၸႂ်လႆႈ ဝၢင်းၸႂ်လႆႈ။ ပေႃးပဵၼ်ၵူၼ်းၸႂ်ၵူတ်ႉ ပေႃးပဵၼ်ၵူၼ်းၶီႈလၵ်ႉ ပေႃးပဵၼ်ၵူၼ်းဢမ်ႇလီ ႁဝ်းၵေႃႈဢမ်ႇသပၢႆႇၸႂ်ၼေႃႈ ႁဝ်းၵေႃႈၸႂ်ႁဝ်းဢမ်ႇၵျေႃႇဢမ်ႇသိူဝ်းၼေႃႈ။ ႁဝ်းတေဢဝ်ၵူၼ်းယူႇၸွမ်း ႁဝ်းၵေႃႈလူဝ်ႇတူၺ်းၵႂႃႇယဝ်ႉ။ ဢၼ်ၼႆႉ ႁဝ်းသိုဝ်ႉမႃး တူဝ်ၵႃႈၼၼ်ႉ 10 တူဝ်ၼႆႉ ႁဝ်းၵေႃႈလူဝ်ႇတူၺ်း တူၺ်းလီလီ ပေႃးဢမ်ႇလီၵေႃႈ ယႃႇပေဢဝ် ပေႃးဢမ်ႇလီ ယႃႇပေၸႂ်ႉ ပေႃးမၼ်းလီ ၸင်ႇၵွႆႈဢဝ်ၼႃႇ။ ပေႃးမၼ်းလီတႄႉ ဢမ်ႇလူဝ်ႇဢဝ် မိူၼ်ၵၼ်ၼႃႇ။ ပေႃးသူၸဝ်ႈတေဢဝ်ၵူၼ်းယူႇၸွမ်း တေဢဝ်လုၵ်ႈၼွင်ႉတပႄး တေဢဝ်ၵူၼ်းၶႃႈၸႂ်ႉ ပေႃးၼႆ ပိူၼ်ႈလႆႈႁူႉ ဢၵျၢင်ႉပဵၼ်ၸိူင်ႉႁိုဝ် တၢင်းယၢမ်ႈပဵၼ်ၸိူင်ႉႁိုဝ် ပိူၼ်ႈလူဝ်ႇလႆႈႁူႉ လူဝ်ႇလႆႈၽဵၼ်ႇတူၺ်း။ မိူၼ်ၼင်ႇၵူၼ်းတေဢဝ်မေး ပေႃးတေဢဝ်မေးၵေႃႈ ပိူၼ်ႈတူၺ်းလူး ၼႆႉ ဢၵျၢင်ႉၸွင်ႇလီ ၸွင်ႇၵႆႉၼႄႇ ၸွင်ႇမီးတၢင်းယဵၼ်ႇငႄႈၼႄႇ ၸွင်ႇၶီႈလႃႇၼႄႇ ၸွင်ႇၶီႈလၵ်ႉၼႄႇ ၸွင်ႇၶီႈၶၢၼ်ႉၼႄႇ ၸွင်ႇၶီႈလႄႇၼႄႇ ၸွင်ႇၶီႈၵိၼ်လဝ်ႈၵိၼ်ယႃႈၼႄႇ ၸွင်ႇၶီႈတေႃႇၶီႈလွင်းၼႄႇ ပိူၼ်ႈၵေႃႈတူၺ်းၵူႈမဵဝ်းၵူႈမဵဝ်း ပိူၼ်ႈၸင်ႇၵွႆႈဢဝ်။ ၸွင်ႇတေပဵၼ်မႄႈၵူၼ်းလႆႈႁႃႉ ပေႃးပဵၼ်မႄႈၵူၼ်းၼေႃႈ ၸွင်ႇတေလဵင်ႉလူလုၵ်ႈဢွၼ်ႇ လုမ်းလႃးလုၵ်ႈဢွၼ်ႇလႆႈႁႃႉ ၸွင်ႇမေႃလုမ်းလႃးတူဝ်ႁႃႉ ၸွင်ႇမေႃႁဵတ်းၶဝ်ႈႁဵတ်းၽၵ်းႁႃႉ ၸွင်ႇမေႃၵပ်းသိုပ်ႇပိူၼ်ႈႁႃႉ ၸွင်ႇမၼ်းမေႃ မီးတၢင်းႁူႉႁႃႉ ၸိူဝ်းၼႆႉ။ ၵူၼ်းတေဢဝ်မေးၵေႃႈ ပိူၼ်ႈတူၺ်း၊ ၵူၼ်းတေဢဝ်ၽူဝ်ၵေႃႈ ပိူၼ်ႈတူၺ်း၊ ၵူၼ်းတေဢဝ်လုၵ်ႈလဵင်ႉၵေႃႈ ပိူၼ်ႈတူၺ်းဢႃႈၼႃႇ။ ပိူၼ်ႈတိုၼ်းတူၺ်း လီႁႃႉ ဢမ်ႇလီၼႆ။ ဢၼ်ၼႆႉ သူၸဝ်ႈတေသိုဝ်ႉ ၼမ်ႇပၢတ်ႈၽူင်း 10 တူဝ်ၼႆႉၵေႃႈ သူၸဝ်ႈလူဝ်ႇႁူႉ ပေႃးလီၵေႃႈဢဝ် ပေႃးဢမ်ႇလီ ယႃႇပေဢဝ်ၼႃႇ။ 10 တူဝ်ၼႆႉ လူဝ်ႇႁူႉတီႈပွင်ႇမၼ်းၼေႃႈ။ ၵူၼ်းၼႆႉ လူဝ်ႇၶိုတ်းၵၢပ်ႈၶိုတ်းပၢၼ်ၼေႃႈ လူဝ်ႇႁႃတၢင်းႁူႉၼႃႇ။ ယႃႇပေယူႇလၢႆလၢႆ။ ပေႃးၵူၼ်းဢၼ်ယူႇႁေၵေႃႈ ၵိၼ်လဝ်ႈမဝ်းပူၼ်ႉဝၼ်းၼေႃႈဝၼ်း၊ ပေႃးႁဵတ်းၵၢၼ်ယဝ်ႉ မႃးၵိၼ်လဝ်ႈမဝ်းပူၼ်ႉဝၼ်းၼေႃႈဝၼ်း တၢင်းႁူႉဢမ်ႇႁႃ ၸိူဝ်းၼၼ်ႉ ပိူၼ်ႈႁွင်ႉၵူၼ်းယၢမ်ႈ။ ၵႂၢမ်းထႆးၼႆႉ ပိူၼ်ႈႁွင်ႉၵူၼ်းထွႆႇၼႃႇ၊ ၵူၼ်းထွႆႇ ၵႂၢမ်းထႆးပိူၼ်ႈႁွင်ႉ၊ ၵႂၢမ်းတႆးဝႃႈ ၵူၼ်းယၢမ်ႈ။ ၵူၼ်းတႄႉၵူၼ်း ပဵၼ်ၵူၼ်း တူဝ်ပဵၼ်ၵူၼ်း ၸႂ်ဢမ်ႇပဵၼ်ၵူၼ်းၼႃႇ။ ၸႂ်ၼႆႉ မိူၼ်ၵူၼ်း ၸႂ်ၼႆႉ ၶူးၶႂ်ႈၵိၼ်လဝ်ႈၵႃႈၼႃႇ၊ ပေႃးႁၼ်ပိူၼ်ႈၵေႃႈ ၸူဝ်းၵၼ်ၵိၼ်လဝ်ႈၼႃႇ၊ ၸႂ်တႅမ်ႇၼႃႇ ၼႃႇ၊ လိူတ်ႈၵေႃႈပဵၼ်လိူတ်ႈသတ်းၼမ်ၼႃႇ၊ ၵဝ်ၶႂ်ႈၵိၼ်လဝ်ႈတႃႇသေႇၼႃႇ။ ပေႃးႁၼ်ပိူၼ်ႈၵေႃႈ ၸူဝ်းၵၼ်ၵိၼ်လဝ်ႈ၊ ပေႃးႁၼ်ၼႃႈၵေႃႈ ၸူဝ်းၵၼ်ၵိၼ်လဝ်ႈၼႃႇ၊ မဝ်းတင်းဝၼ်းတင်းၶိုၼ်းၼႃႇ၊ ဢၢႆလဝ်ႈပေႃးမဵၼ်သိုင်ႈသိုင်ႈၼၼ်ႉၼႃႇ။ ၸိူင်ႉၼၼ်ၼႆႉ မၼ်းလီၼႃႇ။ ၵူၼ်းႁဝ်းၼႆႉလူဝ်ႇ ယႃႇပေၵိၼ်လဝ်ႈ။ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈၵိၼ်ယူႇ ပိူၼ်ႈၵိၼ်ပဵၼ်ဢီႈယႃ၊ ပေႃးၵိၼ်ၵွၵ်းၼႆႉပဵၼ်ယႃဝႃႈ၊ ပေႃးၵိၼ်ၵွၵ်းလဵဝ်ၼႆႉပဵၼ်ယႃ၊ ပေႃးၵိၼ်ၼမ်ၼႆႉ မိူၼ်မူမိူၼ်မႃဝႃႈ၊ ပေႃးၵိၼ်ဢဝ်ဢိမ်ႇဝႃႈ ဢဝ်မဝ်းဝႃႈၼႆႉ ပဵၼ်မူပဵၼ်မႃ။ ၵူၼ်းၵိၼ်ၵွၵ်းၵေႃႈ ႁႂ်ႈပဵၼ်ယႃၼႃႇ။ မိူင်းပိူၼ်ႈၵေႃႈ ပိူၼ်ႈၵိၼ်ယူႇၼႃႇ၊ ၵူၺ်းၼႃႇ ပိူၼ်ႈမေႃၵိၼ်၊ ပိူၼ်ႈမီးတၢင်းႁူႉၼေႃႈ။ ၵူၼ်းႁဝ်းၼႆႉ လူဝ်ႇမီးတၢင်းႁူႉ။ ၵိၼ်သင်ၵေႃႈ ႁႂ်ႈမီးတၢင်းႁူႉ၊ ၵိၼ်ၶဝ်ႈၵိၼ်ၽၵ်းၵေႃႈ ႁႂ်ႈမီးတၢင်းႁူႉ။ မိူဝ်ႈၼႆႉ တေဢဝ်တၢင်းႁူႉမႃးပၼ်မဵဝ်းၼိုင်ႈ။ ၵူၼ်းႁဝ်းၼႆႉဝႃႈ ၵၢင်ၼႂ် ပေႃးၵိၼ်ၶဝ်ႈယဝ်ႉ ႁႂ်ႈၵိၼ်ၶိင်ၼိုင်ႈပွတ်း၊ ပေႃးၵိၼ်ၶဝ်ႈဝၼ်းယဝ်ႉ ႁႂ်ႈၵိၼ်ၶဝ်ႈဝၼ်းၼႆႉ ႁႂ်ႈၵိၼ်ၶိင်ၼိုင်ႈပွတ်း၊ ပေႃးၵိၼ်ၶဝ်ႈၶမ်ႈယဝ်ႉ မိူဝ်ႈၵိၼ်ၶဝ်ႈၼၼ်ႉ ႁႂ်ႈၵိၼ်ၶိင်ၼိုင်ႈပွတ်း၊ ၼိုင်ႈဝၼ်းၼႆႉ ပေႃးၵိၼ်ၶိင်သၢမ်ပွတ်း ဢမ်ႇလူဝ်ႇၵိၼ်ယႃသင်ဢႃႈ၊ မၼ်းတိုၼ်းပဵၼ်ဢီႈယႃလီၶႃႈၼၼ်ႉၼႃႇ၊ ဢီႈယႃလီၶႃႈ။ မီးၶႄႇၵေႃႉဢႃႈ၊ ၶႄႇၵေႃႉၼိုင်ႈ ဢသၢၵ်ႈလႆႈ 96 ၼႃႇ။ ၵူၼ်းၶႄႇၵေႃႉၼႆႉ ဢသၢၵ်ႈလႆႈ 96၊ ပိူၼ်ႈဢွၵ်ႇႁႅင်းလႅၼ်ႈၶႄႉၵၼ်ၼႆႉ ၵူၼ်းဢသၢၵ်ႈ 40 ၼႆႉ ယင်းၵၢၼ်ႉမၼ်းၼႃႇ။ ၵူၼ်းဢသၢၵ်ႈ 40 ယင်းၵၢၼ်ႉမၼ်းၼႃႇ။ မၼ်းၼႆႉ ဢသၢၵ်ႈ 96 ဢႃႈ မၼ်းယင်းလႅၼ်ႈပေႉပိူၼ်ႈဢႃႈ၊ လႅၼ်ႈၶႄႉၶဵင်ႇၵၼ်ၼႃႇ လႅၼ်ႈပေႉပိူၼ်ႈ။ ၶီႇသပိၼ်းႁႂ်ႈလႅၼ်ႈၵေႃႈပေႉ၊ လႅၼ်ႈလၢႆလၢႆၵေႃႈပေႉၼႃႇ။ ၶႄႇၼႆႉ ၶဝ်ၵိၼ်ၶိင်ဝႃႈ၊ ၶိင်ၼႆႉ ၼိုင်ႈဝၼ်းၼႆႉ ၵိၼ်သၢမ်ပွတ်းၼႃႇ၊ ပွတ်းဢွၼ်ႇၵူၺ်း။ ၼိုင်ႈဝၼ်းၼႆႉ ၵိၼ်သၢမ်ပွတ်း။ ၵိၼ်ၶဝ်ႈၼႂ်၊ ၶဝ်ႈၼႂ်ၼႆႉ ႁႂ်ႈၵိၼ် 7 မူင်းထိုင် 8 မူင်းဝႃႈ၊ ပေႃးၶႂ်ႈဢသၢၵ်ႈယၢဝ်းၼႆႉ ၶဝ်ႈၼႂ်ၼႆႉၼႃႇ လူဝ်ႇၵိၼ်ၶၢဝ်းယၢမ်း 7 မူင်းထိုင် 8 မူင်းၵႃႈၼၼ်ႉၼႃႇ။ ပေႃးၵိၼ်ၶၢဝ်းၼၼ်ႉၼႆႉ ဢသၢၵ်ႈယၢဝ်းၵူၼ်းၼႆႉ။ ၶဝ်ႈၼႂ်ၼႃႇ ၶဝ်ႈၼႂ်ၼႆႉ ဢယေးယႂ်ႇႁႂ်ႈပိူၼ်ႈဢႃႈ။ ၶဝ်ႈၼႂ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ၶဝ်ႈၼႆႉ ပိူၼ်ႈၵိၼ်ၼိုင်ႈဝၼ်းသၢမ်တႃႇ၊ ၶဝ်ႈၼႂ် ၶဝ်ႈဝၼ်း ၶဝ်ႈၶမ်ႈၼႃႇ။ ပိူၼ်ႈလၢတ်ႈဝႃႈ ၶဝ်ႈၼႂ်ၼႆႉ ႁႂ်ႈၵိၼ် 7 မူင်း တေႃႇ 8 မူင်းၵႃႈၼၼ်ႉၼႃႇ။ ၼႂ်းၸူဝ်ႈၶၢဝ်း 7 မူင်းတေႃႇ 8 မူင်းၼႆႉ ႁႂ်ႈလႆႈၵိၼ်ၶဝ်ႈၼႂ် ပေႃးၶႂ်ႈပဵၼ်ၵူၼ်းဢသၢၵ်ႈယၢဝ်းၼႃႇ။ ယဝ်ႉၵေႃႈ ႁႂ်ႈၵိၼ်ၶိင် ၼိုင်ႈဝၼ်း သၢမ်ႁၵ်းမိုဝ်း၊ ၼိုင်ႈတႃႇၼႆႉ ၵိၼ်ႁၵ်းမိုဝ်း၊ ပေႃးၵိၼ်ၶဝ်ႈၵၢင်ၼႂ် ၵိၼ်ႁၵ်းမိုဝ်း၊ ပေႃးၵိၼ်ၶဝ်ႈၵၢင်ဝၼ်း ၵိၼ်ထႅင်ႈႁၵ်းမိုဝ်း၊ ပေႃးၵိၼ်ၶဝ်ႈၵၢင်ၶမ်ႈ ၵိၼ်ထႅင်ႈႁၵ်းမိုဝ်း။ ၼိုင်ႈဝၼ်းၼႆႉ ၵိၼ်သၢမ်ႁၵ်းမိုဝ်း။ ၼိုင်ႈႁၵ်းမိုဝ်း မီးၵႃႈၼႆႉၵူၺ်း၊ ၵိၼ်ဢိတ်းၵူၺ်း၊ ဢမ်ႇၵိၼ်ၼမ်ၼႃႇ။ ၼိုင်ႈဝၼ်းၼႆႉ ၵိၼ်ၶိင် သၢမ်ႁၵ်းမိုဝ်း၊ ၵိၼ်ၶဝ်ႈဝၼ်းသၢမ်တႃႇ၊ ၵိၼ်ၶဝ်ႈၵၢင်ၼႂ် ၵိၼ်ၼမ်ၼမ်၊ ၶဝ်ႈၼႂ်ၼႆႉ ၵိၼ်ၼမ်ၼမ်၊ ၵၢင်ဝၼ်း ၵိၼ်တၢၼ်ႇတၢၼ်ႇ၊ ၵၢင်ၶမ်ႈ ၵိၼ်ဢိတ်းဢိတ်းၼႃႇ။ ပေႃးႁဵတ်းၸိူင်ႉၼႆၼႆႉ ပဵၼ်ၵူၼ်းဢသၢၵ်ႈယၢဝ်းဢႃႈ။ ဢသၢၵ်ႈလုင်းၶႄႇၵေႃႉၼႆႉၼႆႉ လႆႈ 96 မိူဝ်ႈလဵဝ်ၼႆႉ ႁႅင်းမၼ်းၼႆႉ တိုၵ်ႉပဵင်းၵူၼ်းဢသၢၵ်ႈ 40 ၼႃႇ၊ ၶႅင်ႁႅင်းၵူႈမဵဝ်း ၶႅင်ႁႅင်းၵူႈမဵဝ်း။ မေးၵေႃႈ ဢဝ်ဢသၢၵ်ႈ မိူဝ်ႈလဵဝ်ၼႆႉ 30 ၵႃႈၼၼ်ႉၼႃႇ မေး ဢသၢၵ်ႈ 30 ၽူဝ်သမ်ႉ 96 မေးသမ်ႉတိုၵ်ႉမီးလုၵ်ႈယူႇၼႃႇ တိုၵ်ႉမီးလုၵ်ႈယူႇ။ မေးလၢတ်ႈဝႃႈ မိူၼ်ၵူၼ်းၼုမ်ႇၵူႈမဵဝ်းဢႃႈၼႃႇ မိူၼ်ၵူၼ်းၼုမ်ႇၵူႈမဵဝ်းဢႃႈ။ ဢၼ်ၼႆႉတႄႉ သူၸဝ်ႈၸဵၼ်းၸႃးႁင်းၵူၺ်းလႃႈၼႃႇ။ ၶဝ်ဢွၵ်ႇမႃးလၢတ်ႈဝႃႈ မိူဝ်ႈၼႆႉ ၶဝ်ၵႂႃႇတူၺ်းလၢႆးၵၢၼ်ဢၼ်ၼိုင်ႈၼႃႇ လၢႆးၵၢၼ် ယႃဢႃႇယုဝတ်ႉထၼ ဢသၢၵ်ႈယိုၼ်းယၢဝ်း ၵိၼ်ဢႃႁၢၼ်ပဵၼ်ဢီႈယႃ ၵိၼ်ၶဝ်ႈၵိၼ်ၽၵ်းပဵၼ်ဢီႈယႃၶႃႈ။ ၵိၼ်ၶဝ်ႈၵိၼ်ၽၵ်းပဵၼ်ဢီႈယႃ။ ၽၵ်းဢၼ်ႁဝ်းၵိၼ်ၼၼ်ႉ ပေႃးႁဝ်းမေႃၵိၼ်ၼႆ ဢမ်ႇလူဝ်ႇၵိၼ်ယႃၶႃႈ။ ဢမ်ႇလူဝ်ႇၵိၼ်ယႃ။ ၵူႈဝၼ်း ၵူႈဝၼ်းၼႆႉ ဢၼ်လူဝ်ႇလႆႈၵိၼ်ပၼ် ၵူႈဝၼ်း ၵူႈဝၼ်းၼႆႉ ထူဝ်ႇ ၽၵ်းၵီႈၼႃး မၢၵ်ႇႁႅင်ႈၶူင်း ၽၵ်းမီႇႁေႃ မၢၵ်ႇၶိူဝ်သူမ်ႈ ၵူၺ်ႈ ၼႃႇ။ တေလၢတ်ႈၼႄပဵၼ်မဵဝ်းပဵၼ်မဵဝ်း ၵမ်းပီႈၼွင်ႉႁဝ်းၶဝ် ပေႃႈမႄႈပီႈၼွင်ႉၶဝ် တေဢမ်ႇလႆႈဢထိပ်ႉပႄႇမၼ်း ပေႃးၶႃႈလၢတ်ႈၼမ် ၶႃႈတေလၢတ်ႈဢိတ်းၵွၼ်ႇ။ မၼ်းမီးၼမ်ၼႃႇ ဢၼ်ၶႃႈလူဝ်ႇလၢတ်ႈဢႃႉ တႄႇဝႃႈ ၶႃႈတေလၢတ်ႈဢိတ်းၼိုင်ႈ။ ၵူၺ်ႈၼႆႉ ႁဵတ်းႁိုဝ်ၵိၼ်ႁႂ်ႈပဵၼ်ဢီႈယႃလီဝႃႈ။ ၵူၺ်ႈၼႆႉၼႃႇ 1 ဝၼ်းၼႆႉ ၵိၼ်သီႇလုၵ်ႈ၊ ၵၢင်ၼႂ်သွင်လုၵ်ႈ၊ ၵၢင်ၶမ်ႈသွင်လုၵ်ႈ၊ 1 ဝၼ်းၵိၼ်သီႇလုၵ်ႈ။ ယဝ်ႉၵေႃႈ ၵူၺ်ႈၼႆႉ သွႆးဝၢင်းဝၢင်း ႁဵတ်းပဵၼ်ၵႅပ်းပဵၼ်ၵႅပ်း။ ပေႃးသွႆးယဝ်ႉၼႆ ဝိပ်ႇမၢၵ်ႇၽႃႈသႂ်ႇ ၼိုင်ႈလုၵ်ႈ၊ ယဝ်ႉၵေႃႈ ဢဝ်ၼမ်ႉၽိုင်ႈသႂ်ႇသွင်ၸေႃႉ ၶူၼ်ႉၶူၼ်ႉႁႂ်ႈၵိၼ်။ ဢၼ်ၼႆႉၵိၼ်ဝၼ်းပွၵ်ႈ။ ၼမ်ႉၽိုင်ႈ ၵူၺ်ႈ မၢၵ်ႇၽႃႈ ဢၼ်ၼႆႉပဵၼ်ယႃ ဢၼ်ၼႃႇ ပဵၼ်ယႃ ယႃ ဢႃႇယု ယိုၼ်းယၢဝ်း။ ၵမ်းၼႆႉထႅင်ႈ မၢၵ်ႇၶိူဝ်သူမ်ႈ ႁဵတ်းသင်လႆႈၵိၼ်ၵူႈဝၼ်း။ မၢၵ်ႇၶိူဝ်သူမ်ႈ ပၼ်ႁႅင်းႁူဝ်ၸႂ်ႁဝ်းၶႃႈ။ ႁူဝ်ၸႂ်ႁဝ်း မီးလိူတ်ႈလဵင်ႉၵူႈတီႈတီႈၼႆႉ ယူႇတီႈႁူဝ်ၸႂ်ႁဝ်း မီးသဵၼ်ႈလိူတ်ႈၵႂႃႇလဵင်ႉၵူႈတီႈတီႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းလူဝ်ႇၵိၼ်မၢၵ်ႇၶိူဝ်သူမ်ႈၵူႈဝၼ်း။ ႁုင်ၽၵ်းႁႂ်ႈၵိၼ်ၵေႃႈလႆႈ၊ ၵိၼ်ဢၼ်လိပ်းၵေႃႈလႆႈ။ ပေႃးႁူဝ်ၸႂ်ႁဝ်းၶႅင်ႁႅင်း တူဝ်ၶိင်းႁဝ်းၵေႃႈ ၵႅၼ်ႇၶႅင် မီးႁႅင်း။ ၵူၼ်းႁဝ်းၼႆႉ မၼ်းမီးႁူဝ်ၸႂ်၊ မၼ်းယူႇတီႈႁူဝ်ၸႂ်ႁႂ်ႈလႄႈ ဢဝ်လိူတ်ႈၼႆႉ သူင်ႇလဵင်ႉၵႂႃႇၵူႈတီႈၵူႈတီႈ။ တီႈၸူႉမၼ်းပဵၼ်တီႈႁူဝ်ၸႂ်ၵမ်းလဵဝ်ၶႃႈ။ ၵွပ်ႈပိူဝ်ႈဝႃႈ ႁူဝ်ၸႂ် ႁႂ်ႈမၼ်းၶႅင်ႁႅင်း ၵႅၼ်ႇၶႅင် မီးႁႅင်းၼၼ်ႉ ႁဝ်းလူဝ်ႇၵိၼ်မၢၵ်ႇၶိူဝ်သူမ်ႈ ၵူႈဝၼ်းၵူႈဝၼ်းၶႃႈ။ မၢၵ်ႇၶိူဝ်သူမ်ႈ ပၼ်ႁႅင်းမႃးႁူဝ်ၸႂ်ၶႃႈ။ ၵမ်းၼႆႉ ၽၵ်းမီႇႁေႃ ႁဵတ်းသင်လႆႈၵိၼ်။ ၽၵ်းမီႇႁေႃၼႆႉ ပေႃးၵိၼ်ၶဝ်ႈ သူၸဝ်ႈၵိၼ်ၸွမ်းၼိုင်ႈဢိတ်းၼိုင်ႈဢိတ်းၼႃႇ ၽၵ်းမီႇႁေႃၼႃႇ။ ပေႃးသူၸဝ်ႈၵိၼ်ၵူႈတႃႇၵူႈတႃႇၼႆႉ ယေႃးၵႃႇဝတ်းၵေႃႈဢမ်ႇပဵၼ်၊ တၢင်းပဵၼ်ဝတ်းၵေႃႈဢမ်ႇပဵၼ်၊ တၢင်းပဵၼ်ၶူမ်းၵေႃႈဢမ်ႇပဵၼ်၊ လိူတ်ႈလိူဝ်ဝႃႈ လိူတ်ႈယွမ်းဝႃႈ ၸိူဝ်းၼႆႉမၼ်းဢမ်ႇပဵၼ်ၶႃႈ။ ၼႂ်းၽၵ်းမီႇႁေႃ။ မၢၵ်ႇႁႅင်ႈၶူင်း ႁဵတ်းသင်လႆႈၵိၼ်ၼႆႉ မၢၵ်ႇႁႅင်ႈၶူင်းၼႆႉ ပဵၼ်ဢီႈယႃ 18 မဵဝ်းၶႃႈ။ ဢၵျူဝ်းလႆႈ 18 မဵဝ်းၶႃႈ။ မၢၵ်ႇႁႅင်ႈၶူင်းၼႆႉၼႃႇ လူဝ်ႇၵိၼ်ၵူႈဝၼ်းၶႃႈၼၼ်ႉ မၢၵ်ႇႁႅင်ႈၶူင်းၼၼ်ႉ မၢၵ်ႇႁႅင်ႈၶူင်းၼႃႇ မၢၵ်ႇႁႅင်ႈၶူင်း။ ဢၼ်ၼႆႉ သူၸဝ်ႈၵိၼ်ၵူႈဝၼ်းၵူႈဝၼ်းၼႃႇ။ ၽၵ်းၵီႈၼႃးၼၼ်ႉ ၽၵ်းၵီႈၼႃး ႁဵတ်းသင်လႆႈၵိၼ်ၼႆႉ ၽၵ်းၵီႈၼႃးၼႆႉ မၼ်း ပေႃးၵိၼ်ၽၵ်းၵီႈၼႃးၼႆႉ သူၸဝ်ႈ ဢမ်ႇပဵၼ်ယေႃးၵႃႇႁၢႆႉၼႃႇ ယေႃးၵႃႇႁၢႆႉ မိူၼ်ၼင်ႇယဵၼ်း မိူၼ်ၼင်ႇၽေႃး မိူၼ်ၼင်ႇၵႂ်ႈ မိူၼ်ၼင်ႇၵိၼ်ႇသႃႇၼႃႇ ပိူၼ်ႈႁွင်ႉၵိၼ်ႇသႃႇ ယေႃးၵႃႇဢၼ်ယႃဢမ်ႇလႆႈ ယေႃးၵႃႇယႃယၢပ်ႇၸိူဝ်းၼၼ်ႉ ႁၢႆမူတ်းၼႃႇ ဢမ်ႇလူဝ်ႇၵိၼ်ယႃၶႃႈ။ ၵိၼ်မၼ်းၼုင်ႈသႃႇဝၼ်းၼႆႉၵေႃႈ ယေႃးၵႃႇႁၢႆ။ ယဝ်ႉၵေႃႈ ပေႃးဝႃႈပဵၼ်ၼႃႇၼႃႇယဝ်ႉ ပဵၼ်ယေႃးၵႃႇသင်ၵေႃႈယဝ်ႉ ပေႃးဝႃႈပဵၼ်ယေႃးၵႃႇၼႃႇၼႃႇယဝ်ႉ သြႃႇဝုၼ်ႇၶဝ်ဝႃႈ မေႃယႃၶဝ်ဝႃႈ တၢႆဢႃႉ တိုၼ်းဢမ်ႇလွတ်ႈဢႃႉ ဢဝ်မိူဝ်းႁိူၼ်းႁႂ်ႈလႃႈၼႆ။ သူၸဝ်ႈယႃႇပေၸႂ်တူၵ်းၼႃႇ။ ႁဝ်းၶႃႈတေလၢတ်ႈၼႄဝႃႈ မီးဢီႈယႃ ဢမ်ႇတၢႆမႃးပၼ်သူၸဝ်ႈၼႃႇ ဢီႈယႃဢမ်ႇတၢႆ။ ပေႃးသြႃႇဝုၼ်ႇသြႃႇမႃႉၶဝ်ဝႃႈ တၢႆၼႄႉၼႄႉ တၢႆၼႄႉၼႄႉ တၢႆတႄႉတႄႉ တၢႆတႄႉတႄႉ ဢဝ်မိူဝ်းႁိူၼ်းႁႂ်ႈလႃႈ ယႃဢမ်ႇလႆႈဝႃႈ ပေႃးပိူၼ်ႈဝႃႈၼၼ်ၼႆ ပေႃးမိူဝ်းႁိူၼ်းဢဝ် တိုၼ်းဢမ်ႇတၢႆ ဢီႈယႃမၼ်းၼႆႉ။ ၵူၺ်းၵႃႈ သူၸဝ်ႈတေလႆႈၵိၼ်တႃႇ 15 ဝၼ်းၼႃႇ၊ တေလႆႈၵိၼ်တႃႇ 15 ဝၼ်း။ ဢၼ်ၼႆႉသမ်ႉ ပေႃးမိူဝ်းႁိူၼ်းဢဝ်ၼႆ ၵိၼ်ၶဝ်ႈၵပ်းမၢၵ်ႇမူင်ႈသုၵ်းၼႃႇ၊ ၵိၼ်ၶဝ်ႈၵပ်းမၢၵ်ႇမူင်ႈသုၵ်း။ ပေႃးမိူဝ်းႁိူၼ်းၼႃႇ ၵိၼ်ၶဝ်ႈၵပ်းမၢၵ်ႇမူင်ႈသုၵ်း ၵိၼ်ၸိူင်ႉၼၼ်ၼႃႇ တႃႇ 15 ဝၼ်း။ ပဵၼ်ယေႃးၵႃႇႁင်ၵေႃႈ ႁၢႆမူတ်းၶႃႈ၊ တိုၼ်းတၢႆၶႃႈ။ ဢၼ်ၼႆႉ ၵူၼ်းလွတ်ႈတၢႆမၼ်း ၼမ်ၼႃႇယဝ်ႉ။ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းဢွၵ်ႇပဵၼ်ပပ်ႉ ပပ်ႉလိၵ်ႈဢၼ်ၼႆႉ တၢင်းၼႃႈမီး 300 ၼႃႈၼႃႈ ၼႃႈၼၢင်းၼႆႉ မီးၵူၼ်းဢွၵ်ႇမႃးလၢတ်ႈဝႃႈ ႁဝ်းၶႃႈၵိၼ်မၢၵ်ႇမူင်ႈသုၵ်းၵပ်းၶဝ်ႈ သွင်မဵဝ်းၼၼ်ႉၵူၺ်း လွတ်ႈတၢႆၶႃႈၼႃႈ၊ လွတ်ႈတၢႆ ၼမ်ၼႃႇယဝ်ႉၶႃႈ။ မိူဝ်ႈလဵဝ်ၼႆႉ ပပ်ႉဢွၵ်ႇမႃး ပပ်ႉလိၵ်ႈဢၼ်ဝႃႈ လၢႆးၵူၼ်းလွတ်ႈတၢႆၼႆႉ တၢင်းၵိၼ်ၼႃႇ ပေႃးၵိၼ်ယဝ်ႉၵေႃႈ လွတ်ႈတၢင်းတၢႆ။ ပေႃးၵႂႃႇၶိုၼ်ႈႁူင်းယႃ သြႃႇဝုၼ်ႇသြႃႇမႃႉၶဝ်ဝႃႈ ဢဝ်မိူဝ်းႁိူၼ်းၼႃႇ မၼ်းလွတ်ႈယဝ်ႉဢႃႈၼႃႇ။ ပေႃးမိူဝ်းႁိူၼ်းၵေႃႈ ယႃႇပေၸႂ်လဵၵ်ႉ ယႃႇပေၸႂ်တူၵ်း။ သူၸဝ်ႈၵိၼ်သွင်မဵဝ်းၼႆႉၵေႃႈပေႃးၼႃႇ၊ ယႃႇပေၵိၼ်ထႅင်ႈထႅင်ႈ၊ ယႃသင်ၵေႃႈ ဢမ်ႇလူဝ်ႇၵိၼ်ဢႃႈၼႃႇ။ ၵိၼ်ၶဝ်ႈသုၵ်း ၶဝ်ႈသုၵ်းၼႆႉလႄႈ၊ ၵိၼ်ၶဝ်ႈသုၵ်း တင်းမၢၵ်ႇမူင်ႈသုၵ်းၼႆႉ ၵႃႈၼၼ်ႉၼႃႇ ၼႃႇ။ ၵမ်းၼႆႉ ဢၼ်ၼႆႉယဝ်ႉၵေႃႈ ပေႃးဝႃႈ သူၶႂ်ႈၵိၼ် ႁႂ်ႈပဵၼ်ဢီႈယႃ တီႈမိူင်းတႆးၼၼ်ႉ ပိူၼ်ႈႁွင်ႉဝႃႈ သႃးပုၵ်ႈၼႆၼၼ်ႉ ၵိူဝ်လမ်လမ်ၼၼ်ႉ ၸဵမ်းၸဵမ်းလမ်လမ်မဵၼ်မဵၼ်ၼၼ်ႉ ၸွမ်းသႅင်ႇပယႃႇသေၼႆႉ မီးၵူႈတီႈၼႃႇ။ မိူဝ်ႈၶႃႈယူႇႁိူၼ်းၶႃႈ ပဵၼ်ၸဝ်ႈယႃ ပွင်ယႃၶၢႆ ပေႃႈထဝ်ႈသြႃႇသေႃးပၢင်လူင်ၼႆႉ ႁဝ်းၶႃႈၼႆႉ သြႃႇမႃႉၼေႃႈ သြႃႇမႃႉၼၢင်းၼူၼ်းၶမ်းပၢင်လူင်ၼႆႉ ႁဝ်းၶႃႈပဵၼ်ၸဝ်ႈတိုၵ်းယႃ ယႃတႆး ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈႁူႉယႃတႆး။ ဢၼ်ၼႆႉသမ်ႉ ၵိူဝ်လမ်လမ်ၼၼ်ႉ ၵိူဝ်ၼဝ်ႈၼၼ်ႉ ၵႂၢမ်းမၢၼ်ႈႁွင်ႉဝႃႈ သႃးပုၵ်ႈၼၼ်ႉ ဢၼ်ၼႆႉပိူၼ်ႈ ပေႃးၵိၼ်ၶဝ်ႈယဝ်ႉၼႃႇ ပေႃးၵိၼ်ၶဝ်ႈၼႂ်ယဝ်ႉ ဢဝ်မၢၵ်ႇၽႃႈၼႆႉသီႇလုၵ်ႈၼႃႇ မၢၵ်ႇၽႃႈသီႇလုၵ်ႈ ဢဝ်မၢၵ်ႇၽႃႈသီႇလုၵ်ႈမႃးဝီပ်ႇဢဝ်ၼမ်ႉမၼ်း မၢၵ်ႇၽႃႈၼႆႉသီႇလုၵ်ႈၶႃႈၼႃႇ။ ယဝ်ႉၵေႃႈ ဢဝ်ၵိူဝ်သႃးပုၵ်ႈၼႆႉ သႂ်ႇၸေႃႉၼိုင်ႈ ပေႃးဢဝ်ၵိူဝ်သႂ်ႇယဝ်ႉၼႆ ၸဵမ်းၸဵမ်းၼႃႇ ၸဵမ်းၵႄႈသႃးပုၵ်ႈၼႆႉ ၸဵမ်းၸဵမ်းမဵၼ်မဵၼ်ဢႃႈ။ ပေႃးသႂ်ႇယဝ်ႉၼႆ ၶူၼ်ႉၶူၼ်ႉၶူၼ်ႉ ပေႃးၶူၼ်ႉယဝ်ႉၼႆ သူၸဝ်ႈၵိၼ်မူတ်းမူတ်းၵမ်းလဵဝ်ၼႃႇ။ ပေႃးၵိၼ်မူတ်းယဝ်ႉၵေႃႈ ပူၼ်ႉပၢၵ်ႇႁေ ပေႃးဢမ်ႇပူၼ်ႉပၢၵ်ႇၼႆတႄႉ ၵိူဝ်ၼၼ်ႉတေၶူပ်းၶဵဝ်ႈသူၸဝ်ႈဢေႃႈ၊ ၶဵဝ်ႈတေဝၢင်း ၶဵဝ်ႈတေပွၵ်ႈဢေႃႈ။ ပေႃးၵိၼ်ယဝ်ႉၵေႃႈ ပူၼ်ႉပၢၵ်ႇႁေၼႃႇ၊ ပူၼ်ႉပၢၵ်ႇ လၢင်ႉပၢၵ်ႇၶႅမ်ႉၶႅမ်ႉၼႃႇ။ ႁဵတ်းၼၼ်ၼႃႇ။ ဢၼ်ၼႆႉၵေႃႈ ၵႃႈပဵၼ်ယေႃးၵႃႇၼႆႉ ၶႂ်ႈပဵၼ်ယေႃးၵႃႇႁၢင်ႈပဵၼ်ဢႃႈ။ ဢၼ်ၼႆႉၵေႃႈ သူၸဝ်ႈၸၢမ်းတႄႉ ႁၢႆတိၵ်းတိၵ်းၶႃႈဝႃႈၼႆၼႃႇ၊ ႁၢႆတိၵ်းတိၵ်းဢႃႈ။ ၼႆႉပဵၼ် ပိူၼ်ႈဢၼ်ပဵၼ်ယေႃးၵႃႇ သြႃႇဝုၼ်ႇၶဝ်ပွႆႇဢႃႈ ယႃဢမ်ႇလႆႈဢႃႈ။ ႁေၵေႃႈ ပိူၼ်ႈၵေႃႈ ၵႂႃႇ သွၵ်ႈႁႃ ယႃထိူၼ်ႇယႃၶိူဝ်း ဢၼ်တီႈၵိၼ်ႁေၵေႃႈဢမ်ႇတၢႆ ယေႃးၵႃႇၵေႃႈႁၢႆ ၼႆၶႃႈ။ ပဵၼ်ၸိူင်ႉၼၼ်ၶႃႈ။ ၼႆႉပဵၼ်ယႃလီ ၼေႃႈ၊ ၼႆႉပဵၼ်ယႃလီ ဢၼ်ၵူၼ်းႁဝ်းၶႃႈ လူဝ်ႇလႆႈၵိၼ်ၵူႈဝၼ်း ၵူႈဝၼ်းၼႆလႄႈ မိူၼ်ၼင်ႇလုင်းသြႃႇလၢတ်ႈသူၸဝ်ႈၼႆႉ ၼိူဝ်ႉၼႆႉဢမ်ႇလူဝ်ႇၵိၼ် ၼႃႇ၊ ၼိူဝ်ႉၼႆႉဢမ်ႇလူဝ်ႇၵိၼ်။ ၵွပ်ႈပိူဝ်ႈဝႃႈ ပေႃးၵိၼ်ၼိူဝ်ႉၼႆႉ မၼ်းၵႂႃႇၶေႃႇဝႆႉၸွမ်းသႆႈႁဝ်းၶႃႈ၊ မၼ်းတေယူႇ 3 ဝၼ်း ၼင်ႇၵႆပူၼ်ႉၶႃႈဝႃႈ ပေႃးၵိၼ်ၼိူဝ်ႉၼႆႉ ၼႃႇ။ ပေႃးၵိၼ်ထူဝ်ႇ ပေႃးၵိၼ်ၽၵ်းၶဵဝ် ၼႃႇ မိူၼ်ၼင်ႇ ၽၵ်းၵီႈၼႃး ၽၵ်းၵီႈၸမုင်ႇ မၢၵ်ႇႁႅင်ႈၶူင်း မၢၵ်ႇပၵ်ႉ တႅင် ထူဝ်ႇပူင် ၼႃႇ ၵိၼ်ၸိူဝ်းၼႆႉၼႆႉ ပေႃးၵိၼ်မိူဝ်ႈၼႆႉ လၢင်ႉဢွၵ်ႇမိူဝ်ႈၼႆႉ၊ ပေႃးၵိၼ်မိူဝ်ႈၼႆႉ လၢင်ႉဢွၵ်ႇမိူဝ်ႈၼႆႉၶႃႈ။ မၼ်းလၢင်ႉၵႂႃႇၸွမ်းသႆႈႁဝ်းၶႃႈ မူတ်းသႂ်။ ၵမ်းၼႆႉ ဢၼ်ၶႃႈလၢတ်ႈဝႃႈ ၵိၼ်မၢၵ်ႇၽႃႈၼႆႉၼႃႇ လူဝ်ႇၵိၼ်ၵူႈဝၼ်း။ မၢၵ်ႇၽႃႈၼႆႉ ဢၵျူဝ်းၼမ်ဢိူဝ်ႈ။ ထႅင်ႈမဵဝ်းသမ်ႉ ပေႃးတိုၼ်ႇမႃးၼႆႉ ပေႃးတိုၼ်ႇမႃး မိူဝ်ႈဢမ်ႇပႆႇလၢင်ႉၼႃႈၼႆႉ တင်ႈၼမ်ႉမႆႈလိူတ်ႇလိူတ်ႇ၊ ပေႃးၼမ်ႉမႆႈလိူတ်ႇယဝ်ႉၼႆ ဢဝ်သႂ်ႇၼႂ်းၵွၵ်းႁေ ဝိပ်ႇမၢၵ်ႇၽႃႈသႂ်ႇ ယဝ်ႉၵေႃႈ ၵိၼ်မၢၵ်ႇၽႃႈ တင်းၼမ်ႉဢုၼ်ႇၼၼ်ႉ ၼိုင်ႈၵွၵ်း ၸင်ႇၵွႆႈလၢင်ႉၼႃႈ။ ဢၼ်ၼႆႉၵေႃႈ ပဵၼ်ယႃလၢင်ႉသၢၼ်ၽိတ်ႉၶႃႈဢႃႈ။ ၵိၼ်ဝၼ်းလၢႆပွၵ်ႈၶႃႈ။ ထၢမ်ဢၼ်လႂ်ၼၼ်ႉ၊ ထၢမ်ဢၼ်ဝႃႈ ၵိူဝ်လမ်ၼၼ်ႉႁႃႉ။ ၵိူဝ်လမ်ၼႆႉ ၵိၼ်ဝၼ်းပွၵ်ႈဢေႃႈၼႃႇ။ ၵိူဝ်လမ်ၼႆႉ ၵိူဝ်လမ်မိပ်ႇသႂ်ႇမၢၵ်ႇၽႃႈၼၼ်ႉၼႃႇ မၢၵ်ႇၽႃႈသီႇလုၵ်ႈၼၼ်ႉၼႃႇ ၵိၼ်ဝၼ်းပွၵ်ႈၵူၺ်းၶႃႈ။ ၵူၺ်းၵႃႈ ၶဝ်ႈမၢၵ်ႇမူင်ႈၼႆႉ ၵိၼ်ဝၼ်းသၢမ်တႃႇ မိူၼ်ႁဝ်းၵိၼ်ၶဝ်ႈၼႆႉ ၶဝ်ႈတင်းမၢၵ်ႇမူင်ႈသုၵ်းၼႆႉ ၵိၼ်တႃႇ 15 ဝၼ်းၶႃႈၼႃႇ။ ပေႃးၵိၼ် 15 ဝၼ်းၼႆ ယေႃးၵႃႇသူၸဝ်ႈႁၢႆ ပဵၼ်သင်ၵေႃႈႁၢႆဢႃႈ။ တၢင်ႇမဵဝ်းယႃႇပေၵိၼ်ၼႃႇ။ ၼိူဝ်ႉၼိူဝ်ႉပႃပႃၼႆႉ ဢိုတ်း 15 ဝၼ်း ၵိုတ်းဝႆႉၵွၼ်ႇ။ ၵိုတ်းႁႂ်ႈ 15 ဝၼ်း။ ၼႂ်းၶၢဝ်းတၢင်း 15 ဝၼ်းၼႆႉ သူၸဝ်ႈၵိၼ်ၶဝ်ႈၵပ်းမၢၵ်ႇမူင်ႈၵေႃႈ ယေႃးၵႃႇသူၸဝ်ႈႁၢႆ။ ၸၢမ်းတူၺ်းၼႃႇ။ ဢၼ်ၶႃႈလၢတ်ႈၼႆႉ သူင်ႇၵႂႃႇတၢင်းၵမ်ႇၽႃႇ သူင်ႇၵႂႃႇတၢင်းၵမ်ႇၽႃႇၶႃႈ။ ၽႂ်လႂ်ၶႂ်ႈၸၢမ်းၵေႃႈၸၢမ်း ၽႂ်လႂ်ၶႂ်ႈၵိၼ်ၵေႃႈၵိၼ် လႆႈၵုသူဝ်ႇၶႃႈ။ ၵူၼ်းတီႈယိၼ်းၵေႃႈ ၽႂ်လႂ်ယိၼ်းၵေႃႈ ဢဝ်လၢတ်ႈတေႃႇလူင်းၵႂႃႇတႄႉတႄႉ လႆႈၵုသူဝ်ႇ။ ၵုသူဝ်ႇၼႆႉ ပိူၼ်ႈႁွင်ႉဝႃႈ ပေႃးႁဝ်းဢဝ်သူပ်းလၢတ်ႈၼႆႉၼႃႇ ပဵၼ်ၵုသူဝ်ႇတၢင်းသူပ်းၶႃႈဢႃႈ။ ပေႃးႁဝ်းဢဝ်တူဝ်ႁဵတ်းသမ်ႉ ပဵၼ်ၵုသူဝ်ႇတၢင်းတူဝ်၊ ပေႃးႁဝ်းဢဝ်ၸႂ်ဝူၼ်ႉသမ်ႉ ပဵၼ်ၵုသူဝ်ႇတၢင်းၸႂ်ဝႃႈ။ မၼေႃးၵုသူဝ်ႇ ၵႃႇယၵုသူဝ်ႇ ဝၸီႇၵုသူဝ်ႇ ၼႆၶႃႈဢႃႈ။ ပေႃးသူၸဝ်ႈယိၼ်းႁဝ်းၶႃႈလၢတ်ႈယဝ်ႉ သူၸဝ်ႈဢဝ်သိုပ်ႇလၢတ်ႈၵူၼ်းၵႂႃႇတိၵ်းတိၵ်းဢႃႈ သူၸဝ်ႈတေလႆႈဢၵျူဝ်း လႆႈၵုသူဝ်ႇၶႃႈ။ မၢင်ၵေႃႉပိူၼ်ႈယိၼ်း မၢင်ၵေႃႉပိူၼ်ႈၵေႃႈဢမ်ႇမေႃထွမ်ႇ မၢင်ၵေႃႉပိူၼ်ႈၵေႃႈဢမ်ႇလႆႈထွမ်ႇ။ ႁဝ်းၶႃႈၵႂႃႇၵဵပ်းဢဝ်တၢင်းႁူႉတၢင်းႁၼ်ၼႆႉမႃး တွၼ်ႈပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း။ ပေႃးပဵၼ်ယေႃးၵႃႇၵေႃႈ ႁၢႆတႄႉတႄႉၶႃႈၼႆႉ၊ ပဵၼ်ယေႃးၵႃႇၵေႃႈ ႁၢႆၶႃႈ။ ယဝ်ႉၵေႃႈ ဢၼ်ၼႆႉ ၶႃႈလၢတ်ႈသွင်ပွၵ်ႈဢႃႈ။ ၼႂ်းမိူင်းဢိၼ်းတီးယႃးၼႆႉ ၼႂ်းမိူင်းဢိၼ်းတီးယႃးၼႆႉ ၶဝ်ၵိၼ်မိၼ်ႉၼမ်လိူဝ်ပိူၼ်ႈ၊ ႁဵတ်းၽၵ်းသင်ၵေႃႈယဝ်ႉ ၶဝ်ၵိၼ်မိၼ်ႉၼမ်လိူဝ်ပိူၼ်ႈၶႃႈ။ ပေႃးဝႃႈမိၼ်ႉၼႆႉ ပဵၼ်မိူၼ်ၼင်ႇပီႈၼွင်ႉတႆးႁဝ်းၵိၼ်ထူဝ်ႇၼဝ်ႈၼၼ်ႉၼႃႇ၊ ပီႈၼွင်ႉတႆးၼႆႉ ၵိၼ်ထူဝ်ႇၼဝ်ႈၼမ်လိူဝ်ပိူၼ်ႈ။ ၵူၺ်းၵႃႈ မိူင်းဢိၼ်းတီးယႃးၼႆႉသမ်ႉ ၵိၼ်မိၼ်ႉၼမ်လိူဝ်ပိူၼ်ႈၶႃႈ။ ပေႃးဝႃႈလႆႈၼိူဝ်ႉမႃးၼႆၵေႃႈ ဢဝ်မိၼ်ႉၼႆႉၵၼ်ႈၼႃႇ ပေႃးလိူင်ၸိူင်ႉၼၼ် တၢင်ႇၵွႆႈႁုင်ၵိၼ်ၼႃႇ တၢင်ႇၵွႆႈတူမ်ႈၵိၼ် တၢင်ႇၵွႆႈၶူဝ်ႈၵိၼ်ၼႃႇ။ ပေႃးႁဵတ်းၽၵ်းၼိူဝ်ႉၽၵ်းၶႅဝ်ၼႆၵေႃႈ ဢဝ်မိၼ်ႉမႃးသႂ်ႇတင်း။ ၶဝ်ၵိၼ်မိၼ်ႉၼမ်ၼႃႇ မိူင်းဢိၼ်းတီးယႃးၼႆႉ။ ပေႃးၶဝ်ၵိၼ်ၶဝ်ႈ ၶူဝ်ႈသႂ်ႇၼႂ်းၶဝ်ႈၵေႃႈ သႂ်ႇမိၼ်ႉ။ ဢၼ်မိူဝ်ႈလဵဝ်ၼႆႉ ပိူၼ်ႈဝိၸႆးဢွၵ်ႇမႃးၼႆႉ ပိူၼ်ႈထတ်းသၢင်ပၢႆးယူႇလီၼႆႉ လွင်ႈပဵၼ်မရဵင်းၼႆႉၼႃႇ လွင်ႈပဵၼ်ၵႅၼ်ႇသႃႇၼႆႉ မိူင်းထႆးၼႆႉ ၼမ်ဝႃႈၼမ်ၶႃႈ။ မိူင်းဢိၼ်းတီးယႃးသမ်ႉ တေႃႇတေပဵၼ်ဢိတ်းၼိုင်ႈၵူၺ်းၶႃႈ ဢမ်ႇပဵၼ်ၼမ်ၶႃႈ။ ၵူၼ်းဢၼ်ၵိၼ်မိၼ်ႉၼႆႉၼႃႇ မၼ်းပဵၼ်ႁႃႉ ၵႅၼ်ႇသႃႇၼႆႉ ယေႃးၵႃႇၵႅၼ်ႇသႃႇတႄႉ မၼ်းပဵၼ်လႆႈဝႃႈ ပေႃးၵိၼ်မိၼ်ႉ။ မိၼ်ႉၼႆႉပဵၼ်ယႃလီၶႃႈ။ ပေႃးၵူၼ်းပဵၼ်သရိူၵ်ႈၵေႃႈ ပိူၼ်ႈဢဝ်မိၼ်ႉၼႆႉ ၼွၵ်းၼွၵ်း ယဝ်ႉသႂ်ႇတီႈပဵၼ်သရိူၵ်ႈလိူတ်ႈၼၼ်ႉ သရိူၵ်ႈလိူတ်ႈၵေႃႈႁၢႆၶႃႈ။ ပေႃးဝႃႈၵိၼ်ၵေႃႈၵိၼ်ၶႃႈ၊ ပေႃးတေၼွၼ်းၼႆၼွၵ်းၵိၼ်၊ ပေႃးတေၼွၼ်းၼႆၼွၵ်းၵိၼ် ၼွၵ်းၵိၼ်ၸိူင်ႉၼႆ သရိူၵ်ႈလိူတ်ႈၵေႃႈႁၢႆ။ သင်ဝႃႈပဵၼ်ၶူမ်း ပဵၼ်ၶူမ်းၸွမ်းၽိဝ်ၼင် ၸွမ်းတူဝ်ၸွမ်းၶိင်းၼႆၵေႃႈ မိၼ်ႉၼႆႉၶႃႈ ပိူၼ်ႈၼွၵ်းၼွၵ်းႁႂ်ႈဢဝ်တႃးၶႃႈ ၼႃႇ ဢဝ်တႃး။ သမ်ႉမိၼ်ႉၼႆႉပဵၼ်ယႃၼႃၶႃႈ။ ပေႃးဝႃႈၸဵပ်း မီးၸဵပ်း ၽႃႇတိူဝ်ႇမိတ်ႈဝၢတ်ႇ ပေႃးၼႆၵေႃႈ ၵိၼ်မိၼ်ႉ။ ပေႃးၵိၼ်မိၼ်ႉၼႆႉ ဢၼ်ၸဵပ်းမၼ်း သၵ်ႉသႃႇၵႂႃႇၵမ်းလဵဝ်၊ ယဝ်ႉၵေႃႈ ႁၢမ်ႈလိူတ်ႈၸွမ်း၊ ယေႃးၵႃႇၵေႃႈ ၸဵဝ်းႁၢႆၸွမ်း၊ ဢၼ်ၸဵပ်းဢၼ်ႁႅင်ႈ ဢၼ်ၸဵပ်းဢၼ်လိူတ်ႈဢွၵ်ႇၵေႃႈ ၸဵဝ်းႁႅင်ႈၶႃႈ။ မိၼ်ႉၼႆႉပဵၼ်ယႃလီပႃးၼိုင်ႈၶႃႈ။ မိၼ်ႉဢၼ်ႁဝ်းၶႃႈ သႂ်ႇၶဝ်ႈသႂ်ႇၽၵ်းၵိၼ်တႃႇသေႇၼႃႇ။ မၢႆၸၢၵ်ႈလၢတ်ႈၶႃႈ ၸွင်ႇမီးငိုၼ်းၶႃႈ။ 0989874288။ မီးၼမ်ထူၼ်ႈဢဝ်ငိုၼ်း ၼႆႉထၢမ်သွင်ပွၵ်ႈဢဝ်ၼႆႉ ပွၵ်ႈပုၼ်ႉၵေႃႈထၢမ် ႁဝ်းတွင်း ထၢမ်မႃးဝႃႈ ယၢမ်ႈထၢမ်ဢႃႈ ထၢမ်ထႅင်ႈၵေႃႈလႆႈ ၵေႃႈဢမ်ႇဝႃႈႁင်ၵေႃႈ ၵႆႉၵႃႈလုင်းသြႃႇတွင်း 0629575798 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈဢေႃႈ။ 0655486866 ဢၼ်ၼႆႉၵေႃႈလီၶႃႈ။ 62 ပဵၼ်ထၢတ်ႈသင်ၶႃႈ ပေႃႈသြႃႇ။ ပဵၼ်ထၢတ်ႈၼမ်ႉၶႃႈ ပဵၼ်ထၢတ်ႈၼမ်ႉထၢတ်ႈထွင်းၶႃႈၼၼ်ႉ။ 2661157 ဢၼ်ၼႆႉလီၶႃႈ။ ပေႃးဢမ်ႇလၢတ်ႈပၼ်ပိူဝ်းထူဝ်းၶႃႈႁႃႉဝႃႈ။ လၢတ်ႈၶႃႈဢေႃႈ လၢတ်ႈၶႃႈဢေႃႈ။ 0639794393 ဢၼ်ၼႆႉၵေႃႈလီယူႇၶႃႈ။ 93 ယူႇတၢင်းပၢႆ ပေႃး 93 ယူႇတၢင်းပၢႆၼႆႉ ပဵၼ်ၵူၼ်းသူပ်းဝႆးၼႃႇ လၢတ်ႈဝႆး သူပ်းဝႆး လၢတ်ႈဢွၵ်ႇ ပူၼ်ႉသူပ်းၼႆႉ ဝႆးၼႃႇၼေႃႈ။ 93 ၼႆႉၼႃႇ 93 ၼႆႉ ပဵၼ်ၵူၼ်းသူပ်းဝႆး။ 0949824687 ဢူဝ်ႈ လီတႄႉတႄႉၶႃႈ လီတႄႉတႄႉၶႃႈ။ 82 မီးငိုၼ်းၼမ်၊ 824 မီးငိုၼ်းၵွၼ်ႈယႂ်ႇ၊ 24 တၢင်းႁၵ်ႉလီ ငိုၼ်းလီ၊ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ 87 ပဵၼ်ၵူၼ်း ၽူႈၼမ်းပိူၼ်ႈ ၽူႈဢွၼ်ႁူဝ်ပိူၼ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ၼေႃႈ။ 87 78 ပဵၼ်ပီႈယႂ်ႇၶွင်ပိူၼ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ၼႃႇ။ လီၶႃႈ။ 0635174596 ဢိူဝ်ႈ ၼႆႉလီ ဢိူဝ်ႈ လီၵူႈတူဝ်ၼႆႉ လီၵူႈတူဝ်ၶႃႈ။ 0882661157 ၼႃႇ သွင်ၵမ်းဢဝ်ၼႆႉ မိူဝ်ႈၵႆႈၵေႃႈလၢတ်ႈယဝ်ႉၶႃႈ။ လၢတ်ႈထႅင်ႈၵေႃႈလႆႈ ၶႅမ်ႉဢေႃႈၶႃႈ လီယူႇၶႃႈ။ 57 ဢိူဝ်ႈ 57 ၼႆႉ ပဵၼ်ထၢတ်ႈၼမ်ႉ ပဵၼ်ၼမ်ႉလႆၼႃႇ လႆၵႂႃႇတိၵ်းတိၵ်း။ 0639649658 လီယူႇၶႃႈ လီယူႇ လီယူႇ။ ပေႃးဝႃႈသူၸဝ်ႈပဵၼ်ၵူၼ်းႁဵတ်းၵၢၼ်ႁဵတ်းငၢၼ်းတႄႉ ၸႂ်ႉၼႆႉၵေႃႈလႆႈၼႃႇ ၶႅမ်ႉၼႃႇဝႃႈ။ ပေႃးပဵၼ်ၵူၼ်းၵႃႉ ပေႃးပဵၼ်သလႃႇ ၸိူဝ်းၼႆႉတႄႉ လူဝ်ႇႁႃမႂ်ႇၼႃႇ။ ပေႃးဝႃႈ တူဝ်ထီႉၼိုင်ႈၼၼ်ႉၼႃႇ ပေႃးဢဝ် 9 ဝႆႉတၢင်းၼႃႈၼႆႉ မိူၼ်ၸိူင်ႉၼင်ႇ ပေႃးႁဝ်းဢဝ်ၽြႃး တမ်းဝႆႉတီႈၽၵ်းတူႁိူၼ်းႁဝ်းဢႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထီႉၼိုင်ႈၼႆႉ တူဝ်ႁဝ်းၼၼ်ႉၼႃႇ ယႃႇပေဝႆႉတူဝ် 9 ႁႂ်ႈဝႆႉတၢင်ႇမဵဝ်းၵႃႈ တၢင်ႇမဵဝ်းလႆႈမူတ်းဢႃႇ။ ပေႃးတူဝ် 9 ၼႆႉ ယႂ်ႇလိူဝ်ပိူၼ်ႈၼႃႇ ပွင်ႇဝႃႈ ၽြႃးပဵၼ်ၸဝ်ႈဢႃႇ။ တႃႇသၢမ်တူဝ်ၼႆႉ ပိူၼ်ႈၼပ်ႉ ပိူၼ်ႈဝႃႈ ရႁတ်ႉမၼ်းၵူၺ်းၼႃႇ သၢမ်တူဝ်ၼႆႉ။ တူဝ်ထီႉသီႇၼၼ်ႉၼႃႇ ႁႂ်ႈပဵၼ်တူဝ်သင်ၵေႃႈလႆႈၼႃႇ ႁႂ်ႈပဵၼ်တူဝ်သင်ၵေႃႈလႆႈ။ ၵူၺ်းၵႃႈ ၵမ်ႈၼမ်ၼႆႉ ပေႃးပဵၼ်ၵူၼ်း ပဵၼ်သလႃႇ ႁႂ်ႈပိူၼ်ႈမႃးၸူး၊ ပဵၼ်ၵူၼ်းၵႃႉ ႁႂ်ႈပိူၼ်ႈမႃးသိုဝ်ႉ၊ ပိူၼ်ႈဢဝ် 9 ဝႆႉၼႃႇ။ ပေႃးပဵၼ်ၵူၼ်းႁဵတ်းၵၢၼ်တႄႉ သင်ၵေႃႈလႆႈမူတ်းဢႃႇ ၵူၼ်းႁဵတ်းၵၢၼ်ၼႆႉ။ ပေႃးႁဵတ်းၵၢၼ်ဢဝ်လႆႈငိုၼ်းတႄႉၼႃႇ။ မိူၼ်ၼၼ်ၶႃႈ။ 0654785198 ဢၼ်ၼႆႉၵေႃႈလီယူႇ ၶႅမ်ႉမူတ်းၵူႈတူဝ်ၶႃႈ ၶႅမ်ႉမူတ်းၵူႈတူဝ်။ ၵူၺ်းၵႃႈ တီႈပွင်ႇတႄႉ 98 ဝႆႉတၢင်းပၢႆၼႆႉ ပိူၼ်ႈဢမ်ႇပေႃး ၵႂၢမ်းသိုဝ်ႈၼႆႉ မၼ်းမဵတ်ႉတႃႇႁဝ်းမီးၵႃႈၼႃႇ မဵတ်ႉတႃႇမီး မၼ်းၶၢတ်ႇပႅတ်ႈဢႃႇ လွင်ႈမဵတ်ႉတႃႇ။ ၵႂၢမ်းတႆးတႄႉ ပိူၼ်ႈဝႃႈ မဵတ်ႉတႃႇႁဝ်း ဢမ်ႇမီးမဵတ်ႉတႃႇၼႆႉၼႃႇ ၶႃႈၼႆႉ ဢမ်ႇမီးမဵတ်ႉတႃႇ ပိူၼ်ႈဝႃႈၼၼ်ၼႃႇ ၵႂၢမ်းတႆးၼႆႉၼႃႇ။ ဢမ်ႇတၼ်းလႆႈငိၼ်းၶႃႈ။ ဢေႃႈၶႃႈ ဢေႃႈၶႃႈ ထၢမ်မႃးထႅင်ႈၶႃႈ ပေႃးဢမ်ႇတၼ်းလႆႈငိၼ်းၵေႃႈ ထၢမ်လႆႈထႅင်ႈၶႃႈဢေႃႈ ပေႃးဢမ်ႇတၼ်းလႆႈငိၼ်းၵေႃႈ။ 0617341182 ဢၼ်ၼႆႉၼႆႉ မၼ်းလူႉၵႂႃႇသွင်ၵူႈၵမ်းလဵဝ်။ 73 ဢၼ်ၼႆႉၵေႃႈလူႉဢႃႇ 18 ဢၼ်ၼႆႉၵေႃႈလူႉဢႃႇ မၼ်းလူႉပႅတ်ႈသွင်ၵူႈၶႃႈ။ လူဝ်ႇႁႃမႂ်ႇၶႃႈၼႆႉ ႁႃမႂ်ႇ ပိူၼ်ႈၸႂ်ႉၶႃႈ။ 73 တင်း 18 ၼႆႉ ပဵၼ်ၸႂ်ႉၶႃႈ။ ႁႃမႂ်ႇၶႃႈၼေႃႈ။ 63 ပဵၼ်ထၢတ်ႈသင်ၶႃႈ။ 63 ပဵၼ်ထၢတ်ႈၾႆး လီတီႈသုတ်းဢႃႈ။ လီလိူဝ်ပိူၼ်ႈဢႃႈ လီတီႈၼိုင်ႈ။ 63 ၼႆႉ 63 ၼႆႉ သွင်တူဝ်ပွင်းၵၼ်ပဵၼ်တူဝ်ၵဝ်ႈၼႃႇ။ မၢၼ်ႈၼႆႉ ပိူၼ်ႈဝႃႈ ၵူၼ်းဢဝိၼ်းၵေႇ ၼႆဝႃႈ။ မၢၼ်ႈၼႆႉ မိူင်းမၢၼ်ႈၼႆႉ ၵူၼ်းဢဝိၼ်းၵေႇၼႆႉ ပဵၼ်ၸိူင်ႉၼႆ။ 63 45 54 72 27 ၸိူဝ်းၼႆႉ ပဵၼ်ထၢတ်ႈၾႆးမူတ်းဢႃႈ ပဵၼ်ၵူၼ်းဢဝိၼ်းၵေႇမူတ်းဢႃႈ။ မၼ်းပွင်းၵၼ်လႆႈတူဝ်ၵဝ်ႈၶႃႈ။ ၶဝ်ၵျိူၵ်ႈၼႃႇ မိူင်းမၢၼ်ႈၼႆႉ ၵႃႈယႂ်ႇထူၼ်ႈဢႃႈ ၵႃႈယႂ်ႇယွၼ်ႉ ၶဝ်ဢဝ်ၵူၼ်းဢၼ်ႁူႉႁႂ်ႈလႄႈ တၢင်ႇၵႃႈၶၼ်မၼ်းၶိုၼ်ႈၼႃႇ ဢၢၼ်ႇသႅၼ်ၶႃႈ ၼႃႇ ငိုၼ်းမၢၼ်ႈၼႆႉ ဢၢၼ်ႇသႅၼ်။ ပေႃးတႅမ်ႈမႃးၸူးၶႃႈတႄႉ ယႃႇပေတႅမ်ႈလိၵ်ႈမၢၼ်ႈ မၼ်းဢၢၼ်ႇလႆႈၶႃႈ ၶိူင်ႈၶႃႈၼႆႉ မၼ်းႁပ်ႉလိၵ်ႈမၢၼ်ႈ။ ပေႃးသူၸဝ်ႈတႅမ်ႈၼႆႉ ႁႂ်ႈတႅမ်ႈလိၵ်ႈထႆးမႃးဢဝ်ၼႃႇ။ လိၵ်ႈတႆးတႄႉ ဢၢၼ်ႇလႆႈယူႇ၊ လိၵ်ႈတႆး လိၵ်ႈထႆးၼႆႉ ဢၢၼ်ႇလႆႈယူႇၼႃႇ။ ပေႃးပဵၼ်လိၵ်ႈမၢၼ်ႈၼႆႉ ၶႃႈဢမ်ႇလႆႈလူတ်ႇၾွၼ်ႉဝႆႉ၊ ၶႃႈဢမ်ႇမေႃလူတ်ႇၶႃႈ၊ ၶႃႈဢမ်ႇမေႃလူတ်ႇ၊ ၶႃႈလူတ်ႇမီးၾွၼ်ႉတႆးႁေ ထႆးႁေၵူၺ်း။ 0991529287 ၼႆႉၵေႃႈ ၶႅမ်ႉၸႃႉၼေႃႈ။ ဢေႃႈ ပေႃးၶႅမ်ႉ တေဝႆႉၸႂ်ႉ ၶႅမ်ႉၶႃႈ ၶႅမ်ႉၶႃႈ။ 0805382837 ၼႃႇ။ ဢၼ်ၼႆႉတႄႉ တေႁႃမႂ်ႇၶႃႈ။ 37 ၼႆႉ ပိူၼ်ႈဢဝ် 37 ၼႆႉၼႃႇ ပဵၼ်ၵူၼ်းတိုဝ်ႉ ပဵၼ်ၵူၼ်းၼႃထိုဝ် ပဵၼ်ၵူၼ်းပိူၵ်ႇၼႃ ပဵၼ်ၵူၼ်းတုၵ်ႉၶ ၺႃးၽေး ၺႃးၽေးၼမ်ၼႃႇ ၼေႃႈ။ 37 ၼႆႉ ၺႃးၽေးၼမ်ၼႃႇ ပိူၼ်ႈၸႂ်ႉၶႃႈ။ ဢဝ် 8 ႁႂ်ႈလႃႈ ယႃႇပေၸႂ်ႉ။ မိူဝ်ႈသူၸဝ်ႈဢမ်ႇပႆႇပဵၼ်ၼႆႉၼႃႇ ဢဝ် 8 ႁႂ်ႈ။ ပေႃးပဵၼ်ယဝ်ႉၼႆတႄႉ မၼ်းထူးႁင်ဢႃႈ။ မိူဝ်ႈဢမ်ႇပႆႇၺႃးၽေးၼႆႉ 8 ႁႂ်ႈ ယႃႇပေသလၢႆ။ ပေႃးၺႃးၽေးယဝ်ႉၼႆ ပေႃးၺႃးၵေႃႈ တေၺႃးလၢႆလၢႆပွၵ်ႈ မၼ်းတေၺႃးထႅင်ႈၼႆၵေႃႈ မၼ်းပူၼ်ႉ။ ပေႃးတင်ႈၸႂ်ၼႆ ၺႃးတိၵ်းတိၵ်းဢႃႈ။ ၽေးၸိူင်ႉၼၼ်ၼႃႇ။ ႁဝ်းဝႃႈ ပေႃးႁဝ်းဢမ်ႇပႆႇပဵၼ်ႁင်ၵေႃႈ 8 ႁႂ်ႈၼၼ်ႉၼႃႇ ယႃႇပေၸႂ်ႉ 37 ၼႆႉၼႃႇ။ တၢင်းပၢႆပဵၼ် 37 ၵမ်းလဵဝ်ၼႆႉ။ ပေႃးတီႈတႁၢတ်ႇမၼ်းပဵၼ် 37 တႄႉ ပႅင်ႇ 093789 ၼႆႉတႄႉ လီယူႇ ၼၼ်ႉတႄႉ ပဵၼ်ႁွင်ႈရႁတ်ႉၵူၺ်းၼႃႇ။ တႄႇပေႃးတၢင်းပၢႆၸိူင်ႉသူၸဝ်ႈၼႆႉ ဢမ်ႇလႆႈၶႃႈ။ လူင်းထၢႆႉ 37 တႄႉ ပိူၼ်ႈဢဝ်ၶႃႈၼႃႇ ပိူၼ်ႈဢဝ် 8 ႁႂ်ႈလႃႈ။ 0634846285 လႆႈၶႃႈ လီယူႇၶႃႈ။ 0661479386 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ဢႃးၵူဝ်း လုင်းသြႃႇ တူၺ်းပၼ်ဢိတ်းၼိုင်ႈၶႃႈ။ 0946288131 ဢၼ်ၼႆႉ ယႃႇပေၸႂ်ႉ ယႃႇပေၸႂ်ႉ ဢဝ် 8 ႁႂ်ႈလႃႈ ပိူၼ်ႈၸႂ်ႉၶႃႈ။ 1881 ၵေႃႈ ပိူၼ်ႈၸႂ်ႉ၊ 1331 ၵေႃႈ ပိူၼ်ႈၸႂ်ႉ၊ ပိူၼ်ႈတိုၼ်းၸႂ်ႉၶႃႈ။ ပိူၼ်ႈၸႂ်ႉလႃးလႃး ပိူၼ်ႈၸႂ်ႉလႃးလႃး ဢဝ် 8 ႁႂ်ႈ။ ယဝ်ႉၵေႃႈ ထႅင်ႈၵေႃႉ 0619708495 ၼႃႇ။ ဢၼ်ၼႆႉၼႆႉ 70 ၼႆႉၼႃႇ ပေႃးပဵၼ်ၵူၼ်းထဝ်ႈတႄႉ ပဵၼ်တၢႆၽၢၵ်ႇ ပဵၼ်ၵူၼ်ႈ ပဵၼ်ၶိုၼ်ႈ ပဵၼ်ၶႅင် ပဵၼ်ဢႅဝ်ငၢင်ႇ ပဵၼ်ၸဵပ်း ပဵၼ်ၸဵပ်းၼိူဝ်ႉၸဵပ်းတူဝ် ၸိူဝ်းၼႆႉ 70 ၼႆႉ ပဵၼ်ၶိုၼ်ႈ ပဵၼ်ၶႅင် ပဵၼ်မူၺ်ႉ ပဵၼ်လၢင်ႈ ပဵၼ်ၶိုၼ်ႈ ပဵၼ်ၶႅင် ပဵၼ်တၢႆၽၢၵ်ႇ ၸိူဝ်းၼႆႉ 70 ၼႆႉၼႃႇ။ 7007 ၼႆႉ ဢဝ် 8 ႁႂ်ႈ။ 08263662645 ၶႅမ်ႉၵျႃႉႁေ။ ၵေႃႉၼႆႉတႄႉ မေႃလိူၵ်ႈၼႃႇ ၵေႃႉၼႆႉတႄႉ မၼ်းဢမ်ႇၸႂ်ႈမေႃလိူၵ်ႈယဝ်ႉ မၼ်းၵႂႃႇသိုဝ်ႉၺႃးဢၼ်လီယဝ်ႉ။ ပေႃးမီးငိုၼ်းၼမ်ၼႆ ၵႂႃႇသိုဝ်ႉၺႃးဢၼ်လီၼႆႉ ပိူၼ်ႈႁွင်ႉဝႃႈ ဝိူဝ်းမွင်းၶူၼ်းဝႃႈ ဝိူဝ်းမွင်းၶူၼ်း။ ၵႂၢမ်းတႆးၼႆႉ ပိူၼ်ႈဝႃႈ ဝိူဝ်းမင်ႇၵလႃႇ။ မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈၼႆႉ ၼႃႇ ၵႂၢမ်းတႆးတႄႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၼႃႇ ဝိူဝ်းမူင်းၶူၼ်း ဝိူဝ်းလီ ဝိူဝ်းလီတႄႉတႄႉၶႃႈ။ 082-636-62645 ၼႃႇ ၶႅမ်ႉတႄႉတႄႉ။ ဢၼ်ၼႆႉတႄႉ ပဵၼ်ဝိူဝ်းမူင်းၶူၼ်းၶႃႈ ဝိူဝ်းလီ လီၵူႈမဵဝ်းၶႃႈၼႃႇ လီၵူႈမဵဝ်း။ ၸႂ်ႉလႆႈဢေႃႈၶႃႈ ၶႅမ်ႉၼႃႇ။ ၵၼ်တေႃႇၶႃႈ 098-449-7729 ၼႃႇ လႆႈယူႇ ၵေႃႈ ၸႂ်ႉလႆႈၶႃႈ။ 094-425-752 ၼေႃႈ ၼႆႉၵေႃႈ ၸႂ်ႉလႆႈယူႇ။ ၵူၺ်းၵႃႈ ၸႂ်ႉလႆႈယူႇ တၼ်းတၼ်းၶႃႈ ၼႃႇ ႁႂ်ႈၶႅမ်ႉတႄႉတႄႉၵေႃႈ ဢမ်ႇၶႅမ်ႉ ၵူၺ်းၵႃႈ ၸႂ်ႉလႆႈယူႇ။ 084-6177-498 ၼႆႉၵေႃႈ ၸႂ်ႉလႆႈၶႃႈ လီယူႇ။ 099-483-3982 ဢၼ်ၼႆႉၵေႃႈ လီၶႃႈ။ 094-489-042 မီး 04 ၼေႃႈ ၵေႃႈ ပေႃးႁႃလႆႈမႂ်ႇၵေႃႈ ၶႅမ်ႉ လႆႈဝႃႈၶႅမ်ႉ။ ပေႃးႁႃလႆႈမႂ်ႇၵေႃႈ ၶႂ်ႈႁႃမႂ်ႇၵေႃႈ ႁႂ်ႈမီး 0 တူဝ်လဵဝ်ၼၼ်ႉၼႃႇ။ ပေႃးဝႃႈ ႁႂ်ႈၶႅမ်ႉတႄႉ ႁႂ်ႈမီး 0 တူဝ်လဵဝ်။ 062-676-321 3621 ဢၼ်ၼႆႉ မၼ်းမီး 76 ဢႃႉ 76 67 ဢႃႉ ပိူၼ်ႈတိုၼ်းဢဝ် ပိူၼ်ႈၸႂ်ႉ ဢဝ် 8 ႁႂ်ႈလႃႈၼႃႇ။ 064-572-6515 ၼႆႉလီၼႃႇ ၸႂ်ႉလႄႈ။ 082-238-8159 သတိၼႃႇ သတိဝီႇရိယ ယႃႇပေယုမ်ႇပိူၼ်ႈၼႃႇ။ ပေႃး 81 ၼႆႉ ၺႃးပိူၼ်ႈၵဝ်းဢႃႉ ၺႃးပိူၼ်ႈပႅတ်ႉပိူၼ်ႈလႅၼ်ဢႃႉ ၺႃးပိူၼ်ႈၵဝ်း ၺႃးပိူၼ်ႈပႅတ်ႉပိူၼ်ႈလႅၼ်။ မၢင်ပွၵ်ႈၵေႃႈ ပိူၼ်ႈဝႃႈ သဵၼ်းၼႃႇ သဵၼ်းၼႃႇ ၼႆ ႁဝ်းၵေႃႈ ဢီႈႁႅမ်ႁူႉ သဵၼ်း ပေႃးသဵၼ်းဢဝ် ပိူၼ်ႈဢဝ်လၢႆးသဵၼ်းႁဝ်းၵႂႃႇ ပေႃးလႆႈလၢႆးသဵၼ်းဢဝ် ပိူၼ်ႈႁၢင်ႈၵေႃႈလႆႈၵူႈမဵဝ်းဢႃႉၼႃႇ။ ပွင်ႇဝႃႈ ႁဝ်းယိၼ်းယွမ်းဢဝ်ၼၼ်ႉ ပေႃးႁဝ်းယိၼ်းယွမ်းဢဝ် ပိူၼ်ႈဢဝ်ႁၢင်ႈၵေႃႈလႆႈၵူႈမဵဝ်း လၢႆးသဵၼ်းႁဝ်းၼၼ်ႉ။ ပေႃးတေသဵၼ်းႁၢင်ႈၵေႃႈ သတိလီလီၼႃႇ ပေႃးမီး 18 ၼႆႉ ၵမ်းမႃး ပိူၼ်ႈၵႂႃႇဝိူၵ်ႇဢဝ်ငိုၼ်းၼႂ်းထၼႃးၶၢၼ်းမူတ်းဢိူဝ်ႈ။ ပေႃးႁဝ်းသဵၼ်းပၼ်ပိူၼ်ႈၼႃႇ ပိူၼ်ႈၵႂႃႇဝိူၵ်ႇဢဝ်လႆႈမူတ်းဢႃႉ။ သတိၼႃႇ ပေႃးမီး 18 ႁိုဝ် 81 ၼႆႉ ၸၢင်ႈၺႃးၵူၼ်းၵဝ်းဢိူဝ်ႈ။ 063-366-160 ဢၼ်ၼႆႉၵေႃႈ ႁႃမႂ်ႇၼႃႇ ႁႃမႂ်ႇ။ 098-927-6036 ႁႃမႂ်ႇၼေႃႈ ႁႃမႂ်ႇ ဢၼ်ၶႅမ်ႉၶႅမ်ႉၶႃႈ မၼ်းၼမ်ၼႃႇ ဢၼ်ၶႅမ်ႉၼႃႇ ႁႃမႂ်ႇ ႁႃဢၼ်လီလီၸႂ်ႉ ႁႃဢၼ်လီလီၸႂ်ႉ။ မႄႈယိင်းၼႆႉ ပေႃးဝႃႈဢၼ်လီၼႆႉ ၶဝ်ႁူႉၼႃႇ ၶဝ်ႁူႉၼႆၼႆႉ ဢီႈယႃတႃၼႃႈၶဝ်ၼၼ်ႉၼႃႇ ပေႃးလီၼႆႉ ၶဝ်ၵႃႈ ၶဝ်သိုဝ်ႉယႃတႃၼႃႈၼႆႉ ႁၢမ်ႈမွၵ်ႇ ဢီႈသင်ၵေႃႈ ၼမ်ႉယႃယွမ်ႉသူပ်းၶဝ်ၼၼ်ႉၵေႃႈ ပေႃးၶဝ်ၵဵၵ်ႉၼႆၵေႃႈ ႁႂ်ႈၵေႃႈၶဝ်သိုဝ်ႉၼႃႇ ၼၼ်ႉၼႃႇ ဢၼ်လီ။ ပေႃးတႃၵေႃႈႁၢင်ႈလီမႃး တႃသူပ်းၵေႃႈႁၢင်ႈလီတီႈသူပ်း တႃၵႅမ်ႈၵေႃႈႁၢင်ႈလီတီႈၵႅမ်ႈၼေႃႈ။ ၼၼ်ႉ ၵူၼ်းယိင်းၶဝ်ၼႆႉႁူႉဢၼ်လီ။ ပေႃးတီႈဢမ်ႇလီၼႆႉ ပေႃးတႃၵေႃႈၶူပ်းၼႃႈၶဝ် ၶူပ်းသူပ်းၶဝ် ၶဝ်ဢမ်ႇဢဝ်ၼႃႇ။ ၼၼ်ႉၼႃႇ ပိူၼ်ႈဝႃႈ ၶိူင်ႈတႃၼႃႈဢၼ်လီ ဢၼ်တင်းဢၼ်ဢမ်ႇလီမိူၼ်ၼၼ်။ မၢႆၽူင်းသူၸဝ်ႈ မၢႆၸၢၵ်ႈလၢတ်ႈသူၸဝ်ႈၼႆႉၵေႃႈ မိူၼ်ၼၼ်ၼႃႇ။ ပေႃးလီ ၸွႆႈသူၸဝ်ႈႁႃငိုၼ်း မီးငိုၼ်းမီးၶမ်း။ ပေႃးမၼ်းဢမ်ႇလီ ပဵၼ်ၽေးတေႃႇသူၸဝ်ႈ။ ဢမ်ႇတၼ်းသဵင်ႈၵေႃႈသဵင်ႈ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းၺႃးလွင်ႈၵိတ်ႇၶွင်ႈၵေႃႈ ၺႃးလွင်ႈၵိတ်ႇၶွင်ႈ မဵဝ်းမဵဝ်းၼႃႇ။ ပေႃးပဵၼ်လွင်ႈဢမ်ႇလီၼႆ မၼ်းတိုၼ်းဢမ်ႇလီ၊ ပေႃးပဵၼ်ဢၼ်လီၵေႃႈ မၼ်းလီၵူႈမဵဝ်းၼၼ်ႉၼႃႇၼေႃႈ။ မၼ်းမိူၼ်ၵၼ်ၶႃႈယဝ်ႉ ဢထိပ်ႉပႄႇမိူၼ်ၵၼ်ၼႃႇ။ 094-6167-642 ဢၼ်ၼႆႉဢမ်ႇလီ 67 76 ၼႆႉ ဢဝ် 8 ႁေ ယႃႇပေၸႂ်ႉ။ 062-974-2896 ဢၼ်ၼႆႉလီၶႃႈ လီတႄႉတႄႉ။ 094-4230-6883 ဢၼ်ၼႆႉမၼ်းမီး 6006 ၼႂ်းၵၢင်။ 094-389-226 ၼႃႇ 3226 ၼႆႉလီၶႃႈ။ 094-886-8749 ဢၼ်ၼႆႉလီၶႃႈ လီၶႃႈ။ ၸွင်ႇမီးမဵတ်ႉတႃႇ ပေႃႈသြႃႇတူၺ်းပၼ်ဢိတ်းၼိုင်ႈ။ မီးငိုၼ်းၶႃႈ မီးငိုၼ်း မီးငိုၼ်းၼႃႇ ပဵၼ်ပိူဝ်ႈမီးငိုၼ်း မီးငိုၼ်းႁေ မီးတၢင်းႁတ်းႁၢၼ်ႁေ မီးတၢင်းမေႃလၢတ်ႈမေႃၸႃႁေ ၼႆႉၵႅဝ်ႈ မဵတ်ႉတႃႇတႄႉ ဢမ်ႇပၢင်ႇၵေႃႈ ပေႃးပဵၼ်မဵတ်ႉတႃႇၼႆ လူဝ်ႇပဵၼ် 36 63 56 65 159 ၸိူဝ်းၼႆႉ မဵတ်ႉတႃႇ 42 24 ၸိူဝ်းၼႆႉ။ တူၺ်းထႅင်ႈၵွင်ႈ 081 531 2710 ဢၼ်ၼႆႉဢမ်ႇလီ၊ 1221 ၵေႃႈဢမ်ႇလီ၊ 1331 ၵေႃႈဢမ်ႇလီ၊ ဢမ်ႇလီၶႃႈ။ 2772 1881 ဢၼ်ၼႆႉ လူဝ်ႇပႅတ်ႈၵႄႈၼႆတႄႉ တိုၼ်းဢမ်ႇၸႂ်ႉလႆႈသေဢိတ်းဢႃႈ ၼႃႈ ဢမ်ႇၸႂ်ႉလႆႈ။ 094 689 7892 ဢၼ်ၼႆႉ မီးငိုၼ်းၼမ်ၸႃႉၼႆႉ လီဢႃႈ လီဢႃႈၶႃႈ။ 086 428 ဢူဝ်ႈ ၼႆႉၵေႃႈ မီးငိုၼ်းၼမ်ဢႃႈ 8999 ၼႃႈ ၶႅမ်ႉၸႃႉၼႆႉ မီးငိုၼ်းၼမ်ၶႃႈၼႆႉ မီးငိုၼ်းမီးၶမ်းၼမ်ၶႃႈယဝ်ႉ။ ပေႃးဝႃႈ တူဝ်ၼပ်ႉၼႆႉ ပေႃးႁဝ်းၶႂ်ႈမီးငိုၼ်း ႁဝ်းၵေႃႈလူဝ်ႇၸႂ်ႉတူဝ်မီးငိုၼ်းမၼ်းၼႃႈ။ ပေႃးႁဝ်းၶႂ်ႈမီးမဵတ်ႉတႃႇ ႁဝ်းၵေႃႈလူဝ်ႇၸႂ်ႉတူဝ်မီးမဵတ်ႉတႃႇ။ 098 9430 3634 ဢၼ်ၼႆႉ မၼ်းမီး 06 ႁႃမႂ်ႇၼႃႈ မၼ်းလီ။ ၵမ်းၼႆႉ ထႅင်ႈၵေႃႉ 092 932 24270 ၼႃႈ။ ဢၼ်ငိုၼ်းႁူဝ်ႈၶႃႈၼႆႉ ငိုၼ်းႁူဝ်ႈ 70 ၼႆႉ ငိုၼ်းႁူဝ်ႈ ဝႆႉတၢင်းပၢႆ ဢမ်ႇလႆႈ ႁႃမႂ်ႇၶႃႈ။ 089 499 6629 ၼႆႉၵေႃႈ ၶႅမ်ႉတႄႉတႄႉ လီတႄႉတႄႉၶႃႈ လီတႄႉတႄႉ။ ပေႃးသူၸဝ်ႈၶႂ်ႈမီးငိုၼ်းမီးၶမ်း ပေႃးသူၸဝ်ႈၶႂ်ႈယူႇလီၵိၼ်ဝၢၼ် ၵႂႃႇလႂ်ၵေႃႈလွတ်ႈၽေး သူၸဝ်ႈလိူၵ်ႈၸႂ်ႉတူဝ်လီ တူဝ်လီမၼ်းၼႃႇ 15 51 14 41 16 61 19 91 ၼႃႇ။ ပေႃးပဵၼ်တူဝ်ၼိုင်ႈ ပေႃးပဵၼ်တူဝ်သွင်ၵေႃႈ 24 42 26 62 28 82 29 92 ၼႃႇ။ ပေႃးပဵၼ်တူဝ်သွင် ပေႃးပဵၼ်တူဝ်သၢမ် 35 53 36 63 39 93 ပေႃးပဵၼ်တူဝ်သၢမ် ပေႃးပဵၼ်တူဝ်သီႇ 41 14 42 24 44 45 54 46 64 49 94 ပေႃးပဵၼ်တူဝ်သီႇ ပေႃးပဵၼ်တူဝ်ႁႃႈ 55 51 15 53 35 54 45 56 65 59 95 ပေႃးပဵၼ်တူဝ်ႁႃႈ ပေႃးပဵၼ်တူဝ်ႁူၵ်းၼႆၵေႃႈ 61 16 62 26 63 36 64 46 65 56 68 86 69 96 ၼႃႇ။ ပေႃးပဵၼ်တူဝ်ႁူၵ်း ပေႃးပဵၼ်တူဝ်ၸဵတ်းၼႆၵေႃႈ 78 87 79 97 ၼႃႇ။ ပေႃးပဵၼ်တူဝ်ၸဵတ်း ပေႃးပဵၼ်တူဝ်ပႅတ်ႇ 82 28 89 98 ပေႃးပဵၼ်တူဝ်ပႅတ်ႇ ပေႃးပဵၼ်တူဝ်ၵဝ်ႈတႄႉ 91 19 92 29 93 39 94 49 95 59 96 69 97 79 98 89 99 ၼႃႇ လီမူတ်းဢႃႈ။ ၼႆႉပဵၼ်တူဝ်လီၶႃႈ။ ဢၼ်တီႈလူဝ်ႇဝႄႈသမ်ႉ ယႃႇပေဢဝ် ယႃႇပေၸႂ်ႉ ယႃႇပေတိုဝ်း ႁႂ်ႈဝႄႈၵႆၵႆသမ်ႉ 12 21 13 31 18 81 67 76 37 73 27 72 ဝႄႈၸိူင်ႉၼႆၵူၺ်း ဝႄႈဢိတ်းၵူၺ်း။ ဢၼ်လူဝ်ႇဝႄႈမီးႁူၵ်းၵူႈ ၼႃႇ လိူဝ်ၸိူဝ်းၼၼ်ႉ လီၵူႈတိၵ်း လီတိၵ်းတိၵ်း လီၵူႈဢၼ် လီၵူႈတူဝ် ၼႃႇ။ ပေႃးသူၸဝ်ႈသိုဝ်ႉၼႆ သူၸဝ်ႈၶႂ်ႈမီးငိုၼ်းၵေႃႈ လိူၵ်ႈဢဝ်တူဝ်မီးငိုၼ်းၼႃႇ၊ ၶႂ်ႈမီးမဵတ်ႉတႃႇၵေႃႈ လိူၵ်ႈဢဝ်တူဝ်ပဵၼ်မဵတ်ႉတႃႇ ၼႃႇ၊ ၶႂ်ႈၽူဝ်ႁၵ်ႉမေးႁၵ်ႉၵေႃႈ လိူၵ်ႈဢဝ်တၢင်းႁၵ်ႉမႃးသႂ်ႇ။ သူၸဝ်ႈထွမ်ႇၼမ်ၼမ် ၶိုၼ်းၵႂႃႇတူၺ်း ဢၼ်ၶႃႈလၢတ်ႈဝႆႉတၢင်းလင် ၸိူဝ်းၼမ်ၼမ်ၼႃႇ။ ၶဝ်ႈၵႂႃႇတူၺ်းၼႂ်း ယူႇထုပ်ႉ ၼႃႇ 094 823 8522 ၼႃႇ ၸႂ်ႈလႄႈ။ 099 146 8395 ၼႆႉၵေႃႈလီၶႃႈ ၸႂ်ႈလႄႈ။ ပေႃးၶဝ်ႈၵႂႃႇၼႂ်း ယူႇထုပ်ႉ ၼႆႉ တူၺ်းတင်းဝၼ်းဢႃႈ မီးလၢႆမဵဝ်း လွင်ႈတူဝ်ၼပ်ႉ ဢၼ်တီႈဝႃႈ ဢၼ်လႂ်လီ ဢၼ်လႂ်ဢမ်ႇလီၼႆႉ လၢတ်ႈမႃးလၢႆပီဢႃႈ ၼႃႇ။ ပေႃႈမႄႈပီႈၼွင်ႉၶဝ် ၶဝ်ႈၵႂႃႇတူၺ်း ၼႃႇ ၶဝ်ႈၵႂႃႇတူၺ်းၼႃႇ။ ပေႃးတူၺ်းယဝ်ႉၵေႃႈ တဵၵ်းထုၵ်ႇၸႂ်ႁေ ၼႃႇ တဵၵ်းထုၵ်ႇၸႂ်ႁေၵေႃႈ ဢဝ်သျႄးသူင်ႇပၼ်တႆးၵေႃႉၵေႃႈလႆႈၼႃႇ၊ သျႄးသူင်ႇပၼ် ပေႃႈမႄႈပီႈၼွင်ႉၵေႃႈလႆႈၼႃႇ၊ ဢဝ်သူင်ႇပၼ်ႁႂ်ႈလႆႈ ႁႂ်ႈပိူၼ်ႈလႆႈႁၼ်ၼမ်ၼမ် ႁႂ်ႈပိူၼ်ႈလႆႈႁူႉၼမ်ၼမ် ၼႃႇ၊ ႁဝ်းလႆႈၵုသူဝ်ႇ ၵုသူဝ်ႇဢမ်ႇႁႃတီႈၵူၼ်း တေႁႃတီႈလႂ်ၼႆ ပိူၼ်ႈဝႃႈၼၼ်ၼႃႇၼေႃႈ။ ၵုသူဝ်ႇၼႆႉ လူဝ်ႇႁႃတီႈၵူၼ်း ၼႃႇ။ 094 694 1974 ဢၼ်ၼႆႉလီၶႃႈ လီၶႃႈ။ ၵူၼ်းၼႆႉၼႃႇ ႁဵတ်းလႆႈၵူႈမဵဝ်းၼႃႇ။ ၵူၼ်းၼႆႉ မီးဢွၵ်းဢေႃ မီးပၢႆးဝူၼ်ႉ မီးပိင်ႇၺႃႇ မီးတၢင်းႁူႉ။ ပေႃးႁဝ်းၶႂ်ႈသင်ၵေႃႈ ႁဵတ်းလႆႈၵူႈမဵဝ်း။ ၶုၼ်သိၵျႃးသမ်ႉ ပေႃးဝႆႈဝႃႈ ၶုၼ်သိၵျႃးၼႆႉ ဝႆႈမႃးမိူင်းၵူၼ်းၼႃႇ။ ဢၼ်ၼႆႉ ၶုၼ်ၽီၶုၼ်သၢင်ၶဝ်သမ်ႉဝႃႈ ၸဝ်ႈၶုၼ်သိၵျႃး ၸဝ်ႈႁဝ်းပေႃးပဵၼ်ၶုၼ်သိၵျႃး ၸဝ်ႈႁဝ်းဝႆႈၵႂႃႇမိူင်းၵူၼ်းႁဵတ်းသင်လႃႇ။ ၶုၼ်သိၵျႃးဝႃႈ ဢိူဝ်ႈ ႁဝ်းၸဝ်ႈဝႆႈၵူၼ်းဢိူဝ်ႈ၊ ၵူၼ်းၼႆႉ မျၢတ်ႈလိူဝ်။ မၢင်ၵေႃႉၼႆႉ ၶဝ်မီးသိၼ်ႁႃႈၼႃႇ၊ သိၼ်ႁႃႈၶဝ်ၼႆႉ မၼ်ႈၵိုမ်းၼႃႇ။ ၶဝ်မီးသိၼ်ႁႃႈ ၶဝ်မီးၸႂ်မဵတ်ႉတႃႇ မီးၸႂ်ႁၵ်ႉၽဵင်ႇပဵင်း ၵႆႉလွင်းသွမ်းလွင်းပၢၼ်း ၵႆႉလူႇၵႆႉတၢၼ်း ၵႆႉယၢတ်ႇၼမ်ႉ ၵႆႉဝႆႈၽြႃး ၵႆႉၼင်ႈသမႃႇထိ ၵႆႉႁဵတ်းၵၢၼ်လီၼႃႇ။ ၵူၼ်းၸိူဝ်းၼႆႉၼႆႉ ႁဝ်းဝႆႈၶဝ်ဢိူဝ်ႈၼႃႇ။ ၶုၼ်သိၵျႃးသမ်ႉပေႃးဝႆႈ ၶုၼ်သိၵျႃးယူႇမိူင်းၶုၼ်သိၵျႃး ဝႆႈမႃးမိူင်းၵူၼ်းၼႃႇ။ တပႄးၸိူဝ်းၼၼ်ႉ ဢၼ်ပဵၼ်ၶုၼ်ၽီၶုၼ်သၢင်သမ်ႉထၢမ် ၸဝ်ႈႁဝ်းဝႆႈၵႂႃႇႁႃမိူင်းၵူၼ်းၼၼ်ႉ။ ၶုၼ်သိၵျႃးဝႃႈ ဢိူဝ်ႈ ၵဝ်ဝႆႈၵူၼ်းၼႃႇ၊ ၵူၼ်းၼႆႉ ၶဝ်မီးသိၼ်ႁႃႈ၊ သိၼ်ႁႃႈမၼ်ႈၵိုမ်းၼႃႇ။ သိၼ်ႁႃႈၼႆႉ ပေႃးၵမ်လႆႈမၼ်ႈမၼ်ႈၼႆႉ ၵျႃႉၼႃႇ။ ၶုၼ်သိၵျႃးသမ်ႉပေႃးဝႆႈ ၽၢၼ်ၵေႃႈဢမ်ႇၽၢၼ် တုၵ်ႉၶၵေႃႈဢမ်ႇတုၵ်ႉၶ ပေႃးမီးသိၼ်ႁႃႈၼႆႉၼႃႇ။ သိၼ်ႁႃႈၼႆႉ မျၢတ်ႈၵေႃႈမျၢတ်ႈ မၢၵ်ႈမီးၵေႃႈမၢၵ်ႈမီး ၶႅမ်ႉၼႃႇ လီၼႃႇ လီတႄႉတႄႉၶႃႈ။ သိၼ်ႁႃႈၼႆႉ ၵမ်လႆႈလႆႈလႃႈ သိၼ်ႁႃႈသဵၼ်ႈၼႆႉ ပေႃးၵမ်လႆႈၼႆႉ ဢမ်ႇတုၵ်ႉၶ ဢမ်ႇၽၢၼ်ၼႃႇ ၽေးၵေႃႈဢမ်ႇမီးသင် ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းၶႃႈ။ 099-448-9041 ၼႃႇ။ ဢၼ်ၼႆႉၵေႃႈ ပေႃးၸၢင်ႈႁႃမႂ်ႇၵေႃႈ ႁႃႁႂ်ႈၼေႃႈ။ ပေႃးဝႃႈ သုၼ်မီးထႅင်ႈ 04 ႁႂ်ႈမီးသုၼ်တူဝ်လဵဝ်ဝႆႉၵႃႈ ပေႃးၶႅမ်ႉၼႃႇ။ ၵႂႃႇတေႃႇၶႃႈ ယွၼ်းၵိၼ်ၼမ်ႉ။ 094-562-92347 ၼႃႇ။ ၸႂ်ႈလႆႈၶႃႈ။ 082-867-1089။ ဢၼ်ၼႆႉမီး 67 ဢႃႉ၊ ပေႃး 67 ဢႃႉ ပဵၼ်ၸႂ်ႈၶႃႈ။ ဢဝ် 8 ႁႂ်ႈ။ 094-849-4734။ ဢၼ်ၼႆႉမီး 73၊ 73 ၼႆႉ ပဵၼ်ၸႂ်ႈၶႃႈ။ ဢဝ် 8 ႁႂ်ႈၼႃႇ။ 080-446-2479။ ၸႂ်ႈလႆႈၶႃႈ။ 096-697-22 ၵမ်းၶႃႈ ၵမ်းၶႃႈ 2243 ၼေႃႈ။ ဢၼ်ၼႆႉ ႁႃမႂ်ႇၶႃႈလႃႈ ဢမ်ႇပေႃးၶႅမ်ႉ မၼ်းမီး 72 ၶႃႈ။ 094-394-5712။ ဢၼ်ၼႆႉၵေႃႈ ႁႃမႂ်ႇၼေႃႈ။ 065-421-131513။ ဢၼ်ၼႆႉ ႁႃမႂ်ႇၶႃႈ။ ပိူၼ်ႈၸႂ်ႉၶႃႈ 1331 ၼႆႉ ပိူၼ်ႈၸႂ်ႉ မၼ်းမီးၽေး ယဝ်ႉၵေႃႈ မၼ်းမီးလၢပ်ႈၶႃႈ။ 3113 1221 1881 ပိူၼ်ႈတိုၼ်းၸႂ်ႉ ပိူၼ်ႈတိုၼ်းဢဝ် ပၼ်လၢႆလၢႆၵေႃႈ ပိူၼ်ႈဢဝ်။ 097-019-3123။ ဢၼ်ၼႆႉၵေႃႈမီး 1331 ပိူၼ်ႈဢဝ်၊ 1221 ၵေႃႈပိူၼ်ႈဢဝ်၊ ပိူၼ်ႈပၼ်လၢႆၵေႃႈဢမ်ႇဢဝ်၊ ယႃႇပေၸႂ်ႉ ယႃႇပေဢဝ်ၼႃႇ။ ၵမ်ႈၽွင်ႈသမ်ႉဢမ်ႇႁူႉ ပေႃးပိူၼ်ႈပၼ်လၢႆဢဝ်တိၵ်းတိၵ်းၼႃႇ မၼ်းလီၼႃႇ မၼ်းလီလႄႈ ပိူၼ်ႈပၼ်ႁဝ်း။ ၵူၼ်းၵမ်ႈၽွင်ႈၼႆႉ ပေႃးၶဝ်ႁူႉဝႃႈဢမ်ႇလီၼႆ ၶဝ်ၵေႃႈပၼ်ပိူၼ်ႈ လႆႈဝူတ်ႈၼေႃႈ။ ၵေႃႈႁဝ်းႁူႉဝႃႈမၼ်းလီ ႁဝ်းၸင်ႇၵႂႃႇပၼ်ပိူၼ်ႈၼႃႇ။ ပေႃးၵႂႃႇပၼ်ပိူၼ်ႈ ပိူၼ်ႈၵေႃႈသမ်ႉၵႂႃႇၸႂ်ႉ ပိူၼ်ႈႁူႉလူး ပိူၼ်ႈၸႂ်ႉ 2 ပီ 3 ပီၵေႃႈတုၵ်ႉၶ ၵမ်းပဵၼ်မဵဝ်း ၵမ်းၺႃးမဵဝ်း ၵမ်းငိုၼ်းသဵင်ႈ ၵမ်းၺႃးၽေးၼႆ လႆႈဝူတ်ႈၼေႃႈ။ မဵဝ်းဢမ်ႇလီၵႂႃႇပၼ်ပိူၼ်ႈၼႆ ဢမ်ႇၸႂ်ႈလၢႆး။ ပေႃးႁဝ်းႁူႉဝႃႈဢမ်ႇလီၼႆ ႁဝ်းဢဝ်ၵိမ်းႁႂ်ႈၵႅတ်ႇ ႁႂ်ႈသွင်ပွတ်း ႁႂ်ႈထိမ်ႈပႅတ်ႈႁႂ်ႈၼႃႇ ႁဝ်းလူဝ်ႇပဵၼ်ၵူၼ်းၸိူင်ႉၼၼ်ၼေႃႈ။ ပေႃးဝႃႈဢၼ်ၼၼ်ႉဢမ်ႇလီၼႆၵေႃႈ ဢဝ်ၵိမ်းႁႂ်ႈၵႅတ်ႇပပ်ႉ ထိမ်ႈပႅတ်ႈ ယႃႇပေပၼ်ၽႂ်။ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်းၼႃႇ ႁဝ်းလူဝ်ႇႁၵ်ႉၵၼ်ၼေႃႈ။ ပိူၼ်ႈဝႃႈ သတ်းယူႇႁူမ်ႈလူၵ်ႈ ၵူၼ်းယူႇႁူမ်ႈၵၼ်။ ၵမ်ႇၽႃႇဢၼ်လဵဝ်ၵၼ်ဝႃႈ ၵူၼ်းယူႇၼႂ်းမိူင်းလေႃးၵဢၼ်လဵဝ်ၵၼ်ဝႃႈ လူဝ်ႇႁၵ်ႉၵၼ်ၼႃႇ လူဝ်ႇႁၵ်ႉၵၼ်ပႅင်းၵၼ်ၼႃႇ လူဝ်ႇမီးၸႂ်မဵတ်ႉတႃႇတြႃး ၽဵင်ႇပဵင်းဢႃႈ ၸႂ်ၽႃႇၵၢင်ဝၢင်းၶိုင်ႈ ဢၼ်ဝႃႈၼၼ်ႉ။ 093 039 0137 ဢၼ်ၼႆႉဢမ်ႇလီၶႃႈ၊ 37 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ ဢမ်ႇလီလႃႈလႃႈ။ 062 951 0275 ဢဝ်ပႅတ်ႈႁႂ်ႈၼႃႈ ဢဝ်ပႅတ်ႈႁႂ်ႈႁႃမႂ်ႇ။ 099 136 63345 ၼႆႉ 45 ၼႆႉ ၶႅမ်ႉဢႃႈ ၶႅမ်ႉၶႃႈ။ 088 173 5692 73 ၼႆႉ ပိူၼ်ႈၸႂ်ႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ တႆးၵေႃႉၶဝ်ၶႃႈ ယႃႇပေၸႂ်ႉၶႃႈ။ 7337 6776 1221 1331 1881 ပိူၼ်ႈဢဝ်ၼႃႈ ပိူၼ်ႈဢဝ် ပိူၼ်ႈဢဝ် ပိူၼ်ႈၸႂ်ႉ ပိူၼ်ႈတိုဝ်းၼႃႈ။ 094 714 2423 ၼႃႈ ၸႂ်ႈလႄႈ လီၶႃႈ။ 092 573 45207 ဢၼ်ၼႆႉမီး 73 ပိူၼ်ႈၸႂ်ႉ 73 ၼႆႉ ဢဝ်ပႅတ်ႈႁႂ်ႈ။ 097 019 3123 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ မၼ်းမီး 31 ၵေႃႈမီး 12 ၵေႃႈမီးဢႃႈ ပိူၼ်ႈဢဝ် ပိူၼ်ႈၸႂ်ႉ ဢဝ်ထိုမ်ႈပႅတ်ႈႁႂ်ႈ ယႃႇပေၸႂ်ႉလႃႈလႃႈ။ 061 734 1182 ဢၼ်ၼႆႉပိူၼ်ႈၸႂ်ႉ 7318 ယူႇၼႂ်းပိူဝ်းသူၸဝ်ႈ ၼႆႉတႄႉ တုၵ်ႉၶ ပဵၼ်တုၵ်ႉၶတႄႉတႄႉၼႆႉ ပေႃးၸႂ်ႉတႄႉ။ 098 942 86645 ဢၼ်ၼႆႉ လီတႄႉတႄႉၶႃႈ၊ လီၵူႈမဵဝ်းၶႃႈ၊ လီတႄႉတႄႉ လီတႄႉလီဝႃႈၶႃႈ။ 092 896 9002 ဢၼ်ၼႆႉ ႁႃမႂ်ႇၶႃႈ၊ သုၼ်ၼမ်ၼႃႇ။ 50 မီးတူဝ်လဵဝ်ၵူၺ်းၼႃႇ၊ 50 မီးတူဝ်လဵဝ်ၵူၺ်း။ 50 မီးတူဝ်လဵဝ်ၵူၺ်း။ ၼႂ်းၼၼ်ႉတႄႉ တူဝ်ႁင်းၵေႃႈလႆႈ ၵၼ်တေႃႇၶႃႈ။ ၵိၼ်ၼမ်ႉၼဵင်ႈၶူမ်ၶႃႈ၊ ဢဝ်ၼမ်ႉၼဵင်ႈၶူမ်ၵိၼ်။ 062 3787 827 ၼႃႇ၊ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ၊ မၼ်းမီး 37 ပိူၼ်ႈတိုၼ်းဢဝ် ပိူၼ်ႈၸႂ်ႉ။ 090 2900 955 ပေႃးပဵၼ် 09 ၼႆႉ ၸႂ်ႉလႆႈယူႇ၊ တႄႇဝႃႈၼႆႉ မၼ်းမီး 02 ဢႃႈ။ ပေႃး 02 ၼႆႉ ပဵၼ်ယေႃးၵႃႇၼႂ်းတွင်ႉၼႂ်းပုမ်ၼႃႇ၊ ပိူၼ်ႈၸႂ်ႉ ဢဝ်ပႅတ်ႈႁႂ်ႈၼႃႇ။ 099 449 8041 ဢၼ်ၼၼ်ႉၼႆႉ 04 04 တင်း 08 ယူႇတၢင်းပၢႆ မၼ်းတေၵဵပ်းငိုၼ်းယူႇ။ ယဝ်ႉၵေႃႈ မီးၶၢဝ်ႇဢၼ်တေဢမ်ႇလီ မီးယူႇတႃႇသေႇ ၶၢဝ်ႇဢမ်ႇလီၼႆႉ သတၢင်ႇဢမ်ႇလီ ၶၢဝ်ႇငၢဝ်းဢမ်ႇလီၼႆႉ မီးတႃႇသေႇၼႃႇ။ ဢၼ်ပိူၼ်ႈႁဵတ်းဢမ်ႇလီၼၼ်ႉ ႁဝ်းႁူႉ၊ ပေႃးႁဝ်းႁူႉၼႆ ပေႃးႁဝ်းၵႂႃႇလၢတ်ႈ သမ်ႉတေပဵၼ်လိူင်ႈပဵၼ်လၢဝ်း၊ ပေႃးႁဝ်းဢမ်ႇလၢတ်ႈ ႁဝ်းသမ်ႉႁူႉမႃးယိၼ်းမႃး၊ ပေႃးႁဝ်းသိုပ်ႇဢုပ်ႇ သမ်ႉတေပဵၼ်ဢပျၢတ်ႈႁဝ်းၼႃႇ။ 04 ၼႆႉ ပိူၼ်ႈၸႂ်ႉ ၵူၺ်းၵႃႈ ပေႃး 04 ၼႆႉ ပိူၼ်ႈဢဝ်ၵႂႃႇပၼ် ၵူၼ်းဢဝ်ၶၢဝ်ႇၶဝ်ၸႂ်ႉၼႃႇ၊ ၵူၼ်းဢဝ်ၶၢဝ်ႇၶဝ်တႄႉ ၶဝ်လူဝ်ႇႁူႉၶၢဝ်ႇလပ်ႉပိူၼ်ႈ ၶဝ်လူဝ်ႇႁူႉၶၢဝ်ႇငၢဝ်းပိူၼ်ႈၼႃႇ။ ၼႃႇ 04 ၼႆႉ မၼ်းလီတႃႇၵူၼ်းဢဝ်ၶၢဝ်ႇ ၶၢဝ်ႇၼၼ်ႉၵူၺ်း လီႁႂ်ႈပိူၼ်ႈ။ 093 123 63302 ဢၼ်ၼၼ်ႉလီ မၼ်းမီး 12 ယဝ်ႉၵေႃႈ 20 ယဝ်ႉၵေႃႈ 30 ဢဝ်ပႅတ်ႈႁႂ်ႈၼႃႇ။ ၸၢႆးတႆးၵေးသီးၼႃႇ လႅၵ်ႈႁႂ်ႈၼႃႇ လႅၵ်ႈမႂ်ႇၶႃႈ ႁႃမႂ်ႇၶႃႈၼေႃႈ။ ပီႈၼွင်ႉတႆးႁဝ်း ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈလႆႈမိူဝ်းႁဵတ်းႁိူၼ်းၶႅမ်ႉၶႅမ်ႉ ပေႃးမီးငိုၼ်းၼမ် မႃးမိူဝ်းသိုဝ်ႉတၢင်းႁႂ်ႈပဵၼ်ယၢင် မိူဝ်းႁဵတ်းႁိူၼ်းႁႂ်ႈပဵၼ်ႁိူၼ်းၶႅမ်ႉၶႅမ်ႉၼႃႇ။ ႁႂ်ႈမီးငိုၼ်းမီးၶမ်းၼမ်ၼမ် သူၸဝ်ႈမႃးႁႃငိုၼ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈလႆႈမီးငိုၼ်းမီးၶမ်းၼမ်ၼမ်ၼေႃႈ။ ဢၼ်တီႈလီၵေႃႈၸႂ်ႉ ပေႃးဢမ်ႇလီၵေႃႈယႃႇပေၸႂ်ႉၼႃႇ။ ထွမ်ႇလုင်းသြႃႇလၢတ်ႈၼႃႇ လုင်းသြႃႇဢမ်ႇဢဝ်ငိုၼ်းသူသေပႅၵ်ႇဢႃႈ လုင်းသြႃႇလၢတ်ႈပၼ်ၼႆႉ ႁႂ်ႈသူၸဝ်ႈႁဵတ်းၸွမ်းၵူၺ်းလႃႈ။ ပေႃးသူၸဝ်ႈဢမ်ႇႁဵတ်းၸွမ်းၵေႃႈ သူၸဝ်ႈၵေႃႈဢမ်ႇလႆႈဢၵျူဝ်း။ မိူၼ်သူၸဝ်ႈၵႂႃႇႁူင်းယႃၼႃႇ သြႃႇဝုၼ်ႇပၼ်ယႃမႃး ပေႃးသူၸဝ်ႈဢမ်ႇၵိၼ် ဢပျတ်ႈၵေႃႈဢမ်ႇလႆႈ ဢၵျူဝ်းၵေႃႈဢမ်ႇလႆႈ ပေႃးဝႃႈသူဢမ်ႇၵိၼ်ယႃမၼ်းၼႃႇ။ ယႃဢၼ်သြႃႇဝုၼ်ႇၶဝ်ပၼ်မႃးၼၼ်ႉ ပေႃးသူၸဝ်ႈၵိၼ်ၼႆၵေႃႈ သင်ဝႃႈလီၵေႃႈ သူၸဝ်ႈယေႃးၵႃႇတေႁၢႆ၊ သင်ဝႃႈဢမ်ႇလီၵေႃႈ ပဵၼ်ၽေး။ မၼ်းမီးသွင်တၢင်းၼႃႇၵႄႈ၊ မီးသွင်လွင်ႈသွင်တၢင်းၵႄႈ။ သူထွမ်ႇလုင်းသြႃႇလၢတ်ႈၵေႃႈ ပေႃးသူၸဝ်ႈဢမ်ႇႁဵတ်းၸွမ်းၵေႃႈ ဢမ်ႇလႆႈဢၵျူဝ်းသင်၊ ပေႃးသူၸဝ်ႈႁဵတ်းၸွမ်းၵေႃႈ သူၸဝ်ႈလႆႈၶျၢမ်းသႃႇ လႆႈပဵၼ်ၵူၼ်းမီးငိုၼ်းၶမ်းၼမ် ယူႇလီၵိၼ်ဝၢၼ် ဢသၢၵ်ႈယၢဝ်း လွတ်ႈၽေးၼႃႇ။ ႁဝ်းၶႃႈၵႂႃႇသွၼ်မႃး ႁဵၼ်းမႃး မိူဝ်ႈၵႂႃႇႁဵၼ်းလႆႈသဵင်ႈငိုၼ်းၼိုင်ႈ ၵူၺ်းၵႃႈ ပေႃးႁဵၼ်းမႃးၼႆ တေၸႂ်ႉၵႃႈလႂ်ၼႆ သမ်ႉမႃးၼင်ႈဝူၼ်ႉ ဢေႃႈ လူဝ်ႇႁဵတ်းၼႆၵႄႈၼႆ လူဝ်ႇဢဝ်လၢတ်ႈပၼ် ပေႃႈမႄႈပီႈၼွင်ႉ ႁဵတ်းၼႆၵႄႈ၊ လၢတ်ႈၵူႈၶိုၼ်းၵူႈၶိုၼ်း ပေႃးတၼ်း လၢတ်ႈၵူႈဝၼ်းၵူႈဝၼ်း လႆႈၵုသူဝ်ႇၵူႈဝၼ်းၼႃႇ ၼႃႇ။ 062-743-1646 ၼႃႇ၊ မၼ်းမီး 31 ၶႃႈ၊ မီး 31။ 061-921-1449 ၼႃႇ၊ မၼ်းမီး 21 ၶႃႈ။ 080-493-9256 ၼႃႇ၊ ဢၼ်ၼႆႉၸႂ်ႉလႆႈၶႃႈ။ 061-943-5778 ၼႆႉၵေႃႈလႆႈၶႃႈ။ 062-878-5563။ ဢူဝ်ႈ ဢၼ်ၼႆႉလီတႄႉတႄႉၼႆႉ။ 099-268-6687 ဢၼ်ၼႆႉၵေႃႈလီၶႃႈ။ 098-499-6629 ဢၼ်ၼႆႉၵေႃႈလီတႄႉတႄႉၶႃႈ။ လီတႄႉတႄႉ ၶႅမ်ႉတႄႉတႄႉၶႃႈ။ 094-673-395 ဢဝ် 8 ႁႂ်ႈၵမ်းလဵဝ်။ 67 ပိူၼ်ႈႁွင်ႉဝႃႈ မူၺ်ႉလူင်၊ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးဢမ်ႇတၼ်းပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈ ပႅတ်ႈၵၼ်ၽၢတ်ႇၵၼ်ဝႃႈ။ ၵၢၼ်မၢၵ်ႈမီး ၶိုၼ်ႈဢဝ်ၵိုင်ႉၵၢင်ႉတူၵ်းၼၼ်ႉၼႃႇ၊ ပိူၼ်ႈႁွင်ႉဝႃႈ မူၺ်ႉလူင်။ 67 ၼႃႇ၊ 76 67 76 ၼႆႉ ပိူၼ်ႈၵူဝ်ၼႃႇ၊ ဢဝ် 8 ႁႂ်ႈၼႃႇ။ မိူင်းထႆးၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈၵေႃႈႁဵတ်းၸိူင်ႉၼႆၵႄႈ၊ ပိူၼ်ႈၵေႃႈလၢတ်ႈပၼ်ၵၼ် ၵူႈမဵဝ်းၵူႈမဵဝ်း။ ပေႃးသူၸဝ်ႈၶႂ်ႈႁူႉသင် သူၸဝ်ႈတႅမ်ႈၶဝ်ႈၼႂ်းယူႇထုပ်ႉၼႃႇ၊ ၶႂ်ႈႁူႉလွင်ႈသင် တႅမ်ႈၶဝ်ႈၵႂႃႇလႃႈ၊ တၢင်းႁူႉၼႆႉ မီးၵူႈမဵဝ်း။ ပိူၼ်ႈႁွင်ႉဝႃႈ ၼင်သိုဝ်သဵင်ၼႆႉ ၼႃႇ၊ ၼင်သိုဝ်သဵင်။ ပပ်ႉလိၵ်ႈ တေႃႈလဵဝ်ၼႆႉ ပိူၼ်ႈဢမ်ႇဢၢၼ်ႇဢဝ်၊ ၵူၼ်းဢၢၼ်ႇပၼ်မီးဢဝ်၊ ႁဝ်းလူဝ်ႇၼင်ႈထွမ်ႇၵႄႈ။ သူၶႂ်ႈႁူႉလွင်ႈသင်ၼႆၼႆႉ ပိူၼ်ႈလႆႈလၢတ်ႈဢွၵ်ႇမႃးပဵၼ်သဵင်ၸိူင်ႉၼႆ တေႃႈလဵဝ်ၼႆႉ ၶိုတ်းၵၢပ်ႈၶိုတ်းပၢၼ်ၼႆဢဝ် ၼႃႇ။ လူဝ်ႇႁဝ်းမေႃထွမ်ႇၵႄႈ၊ ပေႃးႁဝ်းမေႃၵႂၢမ်းထႆး ႁဝ်းၵေႃႈထွမ်ႇၵႂၢမ်းထႆးၼၼ်ႉၼႃႇၼေႃႈ။ လႆႈဢၵျူဝ်း ႁႃတၢင်းႁူႉၼမ်ၼမ်ၼႃႇ၊ ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁႂ်ႈမၢၵ်ႈမီးငိုၼ်းၶမ်းၼမ်ၼမ်ဢႃႈ။ ၶၢဝ်းယၢမ်း 1 ၸူဝ်ႈမူင်းလႅဝ်ၶႃႈ ပေႃႈမႄႈပီႈၼွင်ႉၶဝ်၊ မိူဝ်ႈၽုၵ်ႈမိူဝ်ႈႁိုဝ်း ပေႃးတူဝ်တၼ်း ပေႃးမီးၶၢဝ်းယၢမ်း ၶိုၼ်းမႃးႁူပ်ႉၵၼ်ထႅင်ႈၶႃႈ။ မိူဝ်ႈၼႆႉၵေႃႈ မႂ်ႇသုင်ၵွၼ်ႇၶႃႈၼေႃႈ၊ ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။